မႃး တူၼ်ႈတၵ်ႉပီႈၼွင်ႉၶဝ် လွင်ႈၶတ်းၸႂ်ၼႆႉၶႃႈ။ ႁူဝ်ၶေႃႈဢွၼ်တၢင်းသုတ်းၵေႃႈ လွင်ႈၶတ်းၸႂ်ၶႃႈၼေႃႈ။ ၶတ်းၸႂ် ဢမ်ႇၸႂ်ႈၵၢၼ်ငၢႆႈၶႃႈၼေႃႈ။ သင်မၼ်းငၢႆႈ ဢမ်ႇလႆႈၶတ်းၸႂ်ၼႆၶႃႈ။ ဢၼ်ၼႆႉၵေႃႈ မႃးၸႅၵ်ႇၽႄ လွင်ႈတၢင်းတီႈၶႂ်ႈလၢတ်ႈ လွင်ႈဢၼ်ၼႆႉၵူၺ်းၵေႃႈ တေပဵၼ်ၼမ်ယူႇၶႃႈၼေႃႈ။ တၢင်းၶႂ်ႈၼွၼ်းသေလႄႈ တၢင်းၶၢဝ်းယၢမ်းပၼ်မႃးၵေႃႈ ၺႃးမိူဝ်ႈလဵဝ်ၵၼ်။ ႁဵတ်းလႄႈဝႃႈၼၼ်ၼႆႉ သင်ဝႃႈၶႃႈၼွၼ်းၼႆၵေႃႈ တေဢမ်ႇလႆႈလၢႆႉသူတ်း၊ သင်ဝႃႈၶႃႈလၢႆႉသူတ်းယူႇၼႆၵေႃႈ ၶႃႈဢမ်ႇပႆႇလႆႈၼွၼ်းၵၼ်ၼေႃႈ။ ယွၼ်ႉပိူဝ်ႈၼႆလႄႈ ၵၢၼ်ငၢၼ်းဢၼ်ၶႃႈႁဵတ်းၵူႈဝၼ်းၼႆႉ သမ်ႉပဵၼ်ၵၢၼ်တီႈဢၼ်လုၵ်ႉၸဝ်ႉၶႃႈၼေႃႈ။ ၵႂႃႇၸဝ်ႉမႃးၶမ်ႈၶႃႈ၊ ၸိုင်ငၢႆႈငၢႆႈၶႃႈၼေႃႈ ယူႇမိူင်းပိူၼ်ႈ။ ႁဝ်းၶႃႈၵႆႉလႆႈလၢတ်ႈဝႃႈ ၵၢၼ်ဢၼ်ၼႆႉ မၼ်းယၢပ်ႇ၊ ၵၢၼ်ဢၼ်ၼၼ်ႉ ယၢပ်ႇၼႆ။ ပေႃးယိၼ်းဝႃႈမၼ်းယၢပ်ႇၼႆ ၶတ်းၸႂ်လႄႈၼႆ ႁဝ်းၵႆႉလၢတ်ႈဝႃႈၼႆၵၼ်ၼႃႇသေၵၼ်ၼေႃႈ။ ၸပ်းႁိၼ်ႉယႃႈမႃးသေလႄႈ တိုတ်းႁိၼ်ႉယႃႈၼႆၵေႃႈ ၶတ်းၸႂ်သေလႄႈ တိုတ်းလႄႈၼႆၶႃႈၼေႃႈ။ ၸပ်းႁိၼ်ႉပဵၼ်ၸဝ်ႈပဵၼ်ၶုၼ်မႃးသေလႄႈ ဢမ်ႇႁၵ်ႉဝၢၼ်ႈႁၵ်ႉမိူင်းၵေႃႈ ၶတ်းၸႂ်သေလႄႈ ၶိုၼ်းမႄးၵႄႈၶႆလႄႈ ပၼ်ႁႃဢၼ်ပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉပဵၼ်တီႈဢၼ်ႁႂ်ႈၶတ်းၸႂ်ၶႃႈၼေႃႈ။ တွၼ်ႈတႃႇတေၵႄႈၶႆဢၼ်သုၵ်ႉယုင်ႈဢူၼ်ႈၵဝ်းၸိူဝ်းၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ၊ ပဵၼ်ၵၢၼ်ဢၼ်ယၢပ်ႇတႄႉတႄႉၶႃႈ။ သင်မၼ်းငၢႆႈ ၽႂ်ဢမ်ႇလႆႈၸႂ်ႉၶတ်းၸႂ်ၶႃႈၼေႃႈ။ ၽႂ်ဢမ်ႇလႆႈဝႃႈၶတ်းၸႂ်လႄႈ ၽႂ်ဢမ်ႇလႆႈဝႃႈၶႃႈၼေႃႈ၊ သင်မၼ်းငၢႆႈ။ ယွၼ်ႉပိူဝ်ႈၼႆလႄႈ ၵူႈလွင်ႈလွင်ႈၼႆႉ ၵၢၼ်တီႈဢၼ်ယၢပ်ႇလူင်ၼႂ်းမိူင်းၵူၼ်းလူင်ၼႆႉၼႆႉ တေၵႂႃႇလႆႈၶတ်းၸႂ်ၶႃႈၼေႃႈ။ ပေႃးဢမ်ႇၶတ်းၸႂ်ၼႆ ဢမ်ႇပဵၼ်မႃးသင်သေလွင်ႈ။ ၸဝ်ႈၵဝ်ႇပဵၼ်ၶီႈလဝ်ႈၼႆ ပေႃးၸဝ်ႈၵဝ်ႇဢမ်ႇၶတ်းၸႂ် ငိူင်ႉဝႄႈသေလႄႈ ထွၼ်ဢွၵ်ႇပႅတ်ႈ ထွၼ်ဢွၵ်ႇပႅတ်ႈၼႆၵေႃႈ ၸဝ်ႈၵဝ်ႇတေဢမ်ႇၸႂ်ႈၵူၼ်းလီမႃးၶႃႈၼေႃႈ။ ၸဝ်ႈၵဝ်ႇပဵၼ်ၽူႈဢွၼ်ႁူဝ်ၵၢၼ်မိူင်းလူင်လႄႈ ၸဝ်ႈၵဝ်ႇသမ်ႉ ႁဵတ်းႁၢၼ်ပုၼ်ႈသုၼ်ႇတူဝ်သေလႄႈ ဢမ်ႇႁဵတ်းၵၢၼ်မိူင်းတႄႉတႄႉၵေႃႈ ပေႃးၸဝ်ႈၵဝ်ႇဢမ်ႇထွၼ်ဢွၵ်ႇပႅတ်ႈၸိူဝ်းဢၼ်ႁဵတ်းသုၼ်ႇတူဝ်ပႅတ်ႈသေလႄႈ ႁဵတ်းတႃႇဝၢၼ်ႈတႃႇမိူင်းတႄႉတႄႉၼၼ်ႉၼႆ လွင်ႈဢၼ်ဝႃႈ တေပဵၼ်မႃးၼင်ႇၵူၼ်းမိူင်းၶႂ်ႈႁၼ်ၶႂ်ႈပဵၼ်ၼၼ်ႉၵေႃႈ မၼ်းပဵၼ်မႃးလႆႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈယၢပ်ႇတႄႉတႄႉ။ လွင်ႈသုၼ်ႇတူဝ်ၼႆႉ ၵမ်ႈပႃႈၼမ် ဢမ်ႇမီးၽႂ်ၶႂ်ႈၽႃႈလႆႈ။ တႃႇတေၽႃႈပႅတ်ႈလွင်ႈသုၼ်ႇတူဝ်သေလႄႈ ႁဵတ်းၵၢၼ်ၼႃႇၵူၼ်းတင်းၼမ်ၼႆႉ ႁႃၵူၼ်းႁဵတ်းမၼ်းဢေႇ ႁႃၵူၼ်းမီးၼမ်ႉၸႂ် ပဵၼ်ၸိူင်ႉၼၼ်ၼႆႉ ယၢပ်ႇတႄႉတႄႉၶႃႈၼေႃႈ ၼႂ်းၵမ်ႇၽႃႇလူင်ၼႆႉ။ ပေႃးၶႃႈမႃးထတ်းသၢင်တူၺ်း ၼႂ်းမိူင်းၸိုင်ႈထႆးၼႆႉ ၽူႈမၢၵ်ႈၵူၼ်းမီးၼႆႉ ပိူၼ်ႈမၢၵ်ႈပိူၼ်ႈမီးယဝ်ႉၼႆ မိူင်းပိူၼ်ႈပႆႇၶိုၼ်ႈယႂ်ႇ မိူင်းပိူၼ်ႈပႆႇၵျႃႉပႆႇၶႅၼ်ႇ မိူၼ်ၼင်ႇဝၢၼ်ႈၼင်ႇမိူင်းၼႆ ၼင်ႇႁိုဝ်တေၵျႃႉတေၶႅၼ်ႇၼႆ ပိူၼ်ႈၵေႃႈၶတ်းၸႂ် ဢဝ်လွင်ႈငိုၼ်းၶမ်းၼၼ်ႉမႃး ပူၵ်းပွင်ဝၢၼ်ႈမိူင်းပိူၼ်ႈၵၼ်ၼေႃႈ။ ၸဝ်ႈၵဝ်ႇပဵၼ်ၽူႈမၢၵ်ႈၵူၼ်းမီးယဝ်ႉ သမ်ႉၶႂ်ႈပူၵ်းပွင်ဝၢၼ်ႈမိူင်းပိူၼ်ႈ ၶိုၼ်ႈယႂ်ႇမႂ်ႇသုင်ထႅင်ႈၵၼ်ၼေႃႈ။ ၵဝ်မီးယဝ်ႉၼႆၵေႃႈ ပေႃးတႃႇသုၼ်ႇတူဝ်ၵဝ်ၼႆၵူၺ်း ပိူၼ်ႈဝႃႈၵၼ်ၼေႃႈ။ မိူင်းပိူၼ်ႈတႄႉ မိူင်းႁဝ်းတႄႉ ၵမ်ႈပႃႈၼမ် ပေႃးၵဝ်မၢၵ်ႈၵဝ်မီးၵေႃႈ ပေႃးၽႂ်ၶႂ်ႈပဵၼ်သင်ပဵၼ်ၼႆ ဢၼ်ၸိူဝ်းၼႆႉမီးၼမ်ၼႃႇ။ ၽႂ်ၶႂ်ႈတၢႆတီႈလႂ်တၢႆ ပေႃးပီႈၼွင်ႉၸိူဝ်ႉၶိူဝ်းၵမ်တၢႆၵေႃႈပေႃးၼႆ ဢၼ်ၸိူဝ်းၼႆႉၵေႃႈမီးၼမ်ၼႃႇ။ ယွၼ်ႉၼႆလႄႈ တႃႇတေၶတ်းၸႂ် ယႃႇႁႂ်ႈလႆႈမီးၵႂၢမ်းၶေႃႈၼၼ်ႉၼႆႉ တႃႇၵူၼ်းတင်းၼမ်ဢၼ်ဝႃႈၼၼ်ႉၼႆႉ ၸွင်ႇပႃးမီးၼႂ်းသုၼ်ႇတူဝ်ၵူၼ်းၵူႈၵေႃႉၶႃႈ ပႆႇမီး။ ယွၼ်ႉပိူဝ်ႈပႆႇမီးလႄႈ ၶႂ်ႈၽၢၵ်ႇထိုင်ဝႃႈ ႁႂ်ႈၶတ်းၸႂ်ၶႃႈၼေႃႈ။ ႁႂ်ႈၶတ်းၸႂ် တႃႇတေၶတ်းၸႂ် ႁႂ်ႈလုၵ်ႈႁဝ်းလၢၼ်ႁဝ်း မေႃလိၵ်ႈတႆး မေႃၵႂၢမ်းတႆးၵေႃႈ ပေႃးပေႃႈမႄႈဢမ်ႇၶတ်းၸႂ်ပၼ် ဢၼ်ၼႆႉၵေႃႈ ဢမ်ႇပဵၼ်မႃး။ တႃႇတေၶတ်းၸႂ် ႁႂ်ႈဝၢၼ်ႈမိူင်းႁဝ်းၶႃႈ ႁိူဝ်းပိူင်းသႂ်ၶဝ်ႈတၢင်းၼၼ်ႉၵေႃႈ ဢမ်ႇပဵၼ်မႃး။ ပေႃးဝႃႈၵူႈၵေႃႉလႄႈ ၵူႈဝၢၼ်ႈၵူႈမိူင်း ဢမ်ႇၶတ်းၸႂ် ၵူႈမူႇၵူႈၸုမ်း ဢမ်ႇၶတ်းၸႂ်ၵၼ်ၼေႃႈ။ ယွၼ်ႉပိူဝ်ႈၼႆ လွင်ႈၶတ်းၸႂ်ၼႆႉ မၼ်းမိူၼ်ၼင်ႇၵူၼ်း လွမ်ႉႁူဝ်ႉၶတ်း လွမ်ႉႁူဝ်ႉတႃၶႃၶႃႈၼေႃႈ၊ မၼ်းတေလႆႈၶတ်းၵၼ်ၶႃႈ။ ပေႃးဢမ်ႇၶတ်းၵၼ် တႄႉတႄႉဝႃႈၼႆ ဢၼ်တေပဵၼ်ႁူဝ်ႉ ႁႄႉၵင်ႈလႆႈ ၸဵမ်ပူဝ်းၸဵမ်ၵႆႉမၼ်းၵေႃႈ မၼ်းႁႄႉလႆႈၶႃႈ။ မၢင်ဢၼ်မၢင်လွင်ႈၼႆႉ ႁဝ်းၶႃႈၶတ်းၵၼ်သမ်ႉ ၶတ်းႁႂ်ႈမၼ်းလူႉ ၶတ်းႁႂ်ႈမၼ်းလႅဝ် ဢမ်ႇၶတ်းၵၼ်ႁႂ်ႈမၼ်းမၼ်ႈၵႅၼ်ႇၼႅၼ်ႈၼႃၼေႃႈ။ ၵၢၼ်တီႈၶတ်းၵၼ်ၼႆႉ လူဝ်ႇလႆႈၶတ်းၵၼ်ႁႂ်ႈမၼ်ႈၵႅၼ်ႇၼႅၼ်ႈၼႃ ၼၼ်ႉၶႃႈၼႃႇ။ ယွၼ်ႉၼႆလႄႈ လွင်ႈဝႃႈၶတ်းၼႆႉ မၼ်းမီးလၢႆမဵဝ်းၶႃႈၼေႃႈ။ ၵမ်ႈၽွင်ႈဝႃႈၶတ်းၸႂ် ၵမ်ႈၽွင်ႈဝႃႈၸႂ်ၶတ်း ဢမ်ႇႁူႉလႆႈၶႃႈၼေႃႈ။ ဝႃႈလႂ်ၵေႃႈဝႃႈၶႃႈလႃႈ။ ယွၼ်ႉၼႆလႄႈ မၢင်ပွၵ်ႈမၢင်လႂ် လုၵ်ႈႁဝ်းၶိုၼ်ႈႁူင်းႁဵၼ်းၼႆၵေႃႈ ၵမ်ႈ ၽွင်ႈတေဝႃႈ ယၢပ်ႇၼႃႇႁေ ၶိုၼ်ႈၸၼ်ႉၼႆႉၸၼ်ႉၼႃႇ ယၢပ်ႇၼႃႇ ၶႂ်ႈလူင်းႁူင်းႁဵၼ်းၼႃႇ ၶႂ်ႈဢွၵ်ႇႁူင်းႁဵၼ်းၼႃႇၼႆ ဢၼ်ၸိူဝ်းၼႆႉၵေႃႈ တေမီးၵၼ်ၼေႃႈ။ ပေႃးမီးမႃးၸိူင်ႉၼႆၼႆ ၵေႃႉပဵၼ်ပေႃႈပဵၼ်မႄႈၼႆႉ တေဝႃႈၶတ်းၸႂ်လႄႈ ပိူၼ်ႈပဵၼ်လႆႈ ႁဝ်းပဵၼ်လႆႈ ပိူၼ်ႈႁဵတ်းလႆႈ ႁဝ်းႁဵတ်းလႆႈ ဢၼ်ၼႆႉပဵၼ်တီႈၵႂၢမ်းပၼ်ႁႅင်းၸႂ် ႁႂ်ႈၶတ်းၸႂ်ၵၼ်။ လုၵ်ႈလၢင်းၶႃႈၵေႃႈ တူၵ်းသႂ်ႇၼႃႈၵၢၼ်တၢင်းငၢၼ်းသေ လွင်ႈလွင်ႈသေဝႃႈ တုၵ်ႉၶၼႃႇ ယၢပ်ႇၼႃႇ လုၵ်ႈၸဝ်ႈၼႃႇ ပဵၼ်ၼၼ်ပဵၼ်ၼႆ ႁဵတ်းၵၢၼ်ၶၢဝ်းယၢမ်း မၼ်းယၢဝ်းၼႃႇၼႆ ႁိုဝ်ၼႃႇၼႆၵေႃႈ ၵေႃႉပဵၼ်ပေႃႈမႄႈ တေဝႃႈၶတ်းၸႂ်လႄႈၼႆ ၵႃႈၼၼ်ႉၶႃႈ။ ယၢပ်ႇဝၼ်းမိူဝ်ႈၼႆႉ ၶၢဝ်းတၢင်းၼႃႈ တေၵျေႃႇမႃးၼႆ မုင်ႈမွင်းၸိူဝ်းၼၼ်ႉ ၵူႈၵေႃႉၶႃႈၼႃႇ။ ယွၼ်ႉပိူဝ်ႈၼႆလႄႈ ၵၢၼ်တီႈႁဝ်းဝႃႈ မၼ်းယၢပ်ႇၼႆ ပေႃးဢမ်ႇၶတ်းၸႂ်တႄႉတႄႉ မၼ်းဢမ်ႇပူၼ်ႉလႆႈ မၼ်းဢမ်ႇၽၢၼ်ႇလႆႈ မၼ်းဢမ်ႇပဵၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ပေႃးႁဝ်းၶႃႈ မၼ်းယၢပ်ႇဝၼ်းမိူဝ်ႈၼႆႉ တေငၢႆႈၶၢဝ်းတၢင်းၼႃႈ။ ၵၢၼ်တီႈႁဝ်းၶႃႈဝႃႈ တုၵ်ႉၶၼႃႇ ဝၼ်းမိူဝ်ႈၼႆႉၼႆႉ ဝၼ်းတၢင်းၼႃႈၼၼ်ႉ ၸၢင်ႈၵျေႃႇၼၼ်ႉၶႃႈၼေႃႈ။ ယွၼ်ႉၼႆလႄႈ ၵၢၼ်တီႈဢၼ်ၶတ်းၸႂ်ၼႆႉ ပိူၼ်ႈဝႃႈ တၢင်းၶတ်းၸႂ်မီးတီႈလႂ် လွင်ႈၶိုၼ်ႈယႂ်ႇမီးတီႈၼၼ်ႈ။ တၢင်းၶတ်းၸႂ်မီးတီႈၽႂ် လွင်ႈၶိုၼ်ႈယႂ်ႇမီးတီႈၵူၼ်းၵေႃႉၼၼ်ႉ။ ဢၼ်ၼႆႉပဵၼ်လွင်ႈၸႅင်ႈလႅင်း ဢမ်ႇပႅတ်ႉလႅၼ်ၽႂ်ၶႃႈၼေႃႈ ၵူၼ်းၵူႈၵေႃႉ။ ယွၼ်ႉၼႆ ပေႃးလၢတ်ႈလွင်ႈၶတ်းၸႂ်ၼႆႉ မၼ်းတေမီးၼမ်ၼႃႇဢလႃးၶႃႈၼေႃႈ။ ၶႃႈတႅမ်ႈဝႆႉဝႃႈ ထႅင်ႈဢမ်ႇႁိုင်ၼႆၶႃႈ၊ ထႅင်ႈဢမ်ႇႁိုင်ပေႉၼၢၼ်းၼႆႉ ပဵၼ်လွင်ႈမုင်ႈမွင်း ဢမ်ႇသုတ်းလႆႈၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈဝႃႈ ထႅင်ႈဢမ်ႇႁိုင်ၼႆႉ တေထိုင်ဢၼ်ၼႆႉၼႃႇ တေပဵၼ်ၼၼ်ပဵၼ်ၼႆမႃးဝႃႈ တေၵျႃႉတေၶႅမ်ႉ မၼ်းပဵၼ်ၼၢၼ်းၼၼ်ႉၶႃႈၼေႃႈ။ ႁဝ်းပေႉယိၼ်းၼၢၼ်းၼၼ်ႉၶႃႈၼေႃႈ။ ယိၼ်းဝႃႈမၼ်းၼၢၼ်း ယိၼ်းဝႃႈမၼ်းႁိုင်။ မၼ်းပဵၼ်လွင်ႈမုင်ႈမွင်းၼၼ်ႉၶႃႈၼေႃႈ။ လွင်ႈမုင်ႈမွင်းၼႆႉ တေပဵၼ်မႃးဢၼ်ၼႆႉၼႃႇ တေလီမႃးၼႆႉ ပီမႃးတေပဵၼ်ၼၼ်ပဵၼ်ၼႆ ပီမႃးတေၵျႃႉ ပီမႃးတေႁဵတ်းၼႆႁဵတ်းၼၼ်ၼႆႉ ဢၼ်ၼႆႉပဵၼ်လွင်ႈမုင်ႈမွင်း ဢမ်ႇသုတ်းဢမ်ႇသဵင်ႈၼႃႇ လွင်ႈမုင်ႈမွင်းၼႆႉ။ ၵမ်းၼႆႉပဵၼ်မႃးယဝ်ႉ မီးမႃးယဝ်ႉသေတႃႉၼႆၵေႃႈ ဢမ်ႇပႆႇပေႃးၶႃႈ။ ႁဝ်းဝႃႈထႅင်ႈဢမ်ႇႁိုင် တေမီးလူတ်ႉမီးၵႃး၊ ပေႃးမီးလူတ်ႉမီးၵႃးမႃး တေမီးႁိူၼ်းတႅၵ်ႇတႄႉဝႃႈ၊ ပေႃးမီးႁိူၼ်းတႅၵ်ႇတႄႉဝႃႈ ၶႂ်ႈမီးၶိူင်ႈမိၼ် ၶႂ်ႈမီးဢၼ်ၼၼ်ႉၼႃႇၼႆႉ မၼ်းၶႂ်ႈမီးၵႂႃႇတိၵ်းတိၵ်းၶႃႈၼေႃႈ။ ဢၼ်ၼႆႉပဵၼ်လွင်ႈမုင်ႈမွင်း ဢမ်ႇသုတ်းသဵင်ႈလႆႈၼႆၶႃႈ။ ဢမ်ႇတွၼ်ႉလၢတ်ႈဝႃႈမီးသေပွၵ်ႈ ၵူၺ်းၵႃႈဢမ်ႇပႅတ်ႉၵိၼ်ၶွင်ၽႂ်သေပွၵ်ႈၼႆၶႃႈၼေႃႈ။ ၶႃႈတႅမ်ႈဝႆႉၼႂ်းၽဵတ်ႉၶႃႈ တီႈဢၼ်ဝႃႈၽဵတ်ႉၶႃႈ တႆးသိုပ်ႇပဵၼ်တႆး ထႅင်ႈဢၼ်ၼိုင်ႈၶႃႈၼေႃႈ။ ၶႃႈမီးသွင်ၽဵတ်ႉၶႃႈ။ တႆးသိုပ်ႇပဵၼ်တႆးၶႃႈ။ ၶႃႈၵေႃႉၼိုင်ႈၵေႃႈ ဢမ်ႇတွၼ်ႉလၢတ်ႈဝႃႈ ၶႃႈၼႆႉမီးၼမ် ၶႃႈၼႆႉပဵၼ်ၵူၼ်းသထေး ပဵၼ်ၵူၼ်းမီးလူတ်ႉမီးၵႃးၼႆ ၶႃႈဢမ်ႇတွၼ်ႉလၢတ်ႈၸိူင်ႉၼၼ်သေပွၵ်ႈၶႃႈၼေႃႈ။ ဢမ်ႇလၢတ်ႈၸိူင်ႉၼၼ်သေပွၵ်ႈ ဢမ်ႇၵႃး ၵူၺ်းၵႃႈ ဢမ်ႇပႅတ်ႉလႅၼ်ၵိၼ်ၶွင်လၢႆၽႂ်သေပွၵ်ႈၶႃႈ။ ၼႂ်းၸူဝ်ႈၸၢတ်ႈပၢၼ်ၶႃႈၼႃႇ။ ယွၼ်ႉပိူဝ်ႈၼႆလႄႈ ပီႈၼွင်ႉၶဝ်ယႃႇဝႃႈ မၼ်းမီးၼႃႇယဝ်ႉ မၼ်းၵျႃႉၼႃႇယဝ်ႉ မၼ်းၶႅၼ်ႇၼႃႇယဝ်ႉ မိူဝ်ႈလႂ်ပေႃးမႃးတိုၵ်းသူၼ်းလွင်ႈၵၢၼ်ဢၼ်ၼႆႉၼႃႇ မႃးလၢတ်ႈတႄႉလၢတ်ႈဝႃႈ မႃးလၢတ်ႈၵႃႈပွင်ႇၵႃႈပဵၼ်ၼႆၵေႃႈ တေမီးၶႃႈၼေႃႈ။ မၼ်းပဵၼ်သင်ၶႃႈ ဢၼ်မီးမႃးၸိူင်ႉၼႆ ပၼ်မီးၶႃႈ။ ႁၵ်ႉဢမ်ႇမေႃၸူပ်ႇ လုပ်ႇဢမ်ႇမေႃၶူပ်းၼႆၶႃႈၼေႃႈ။ ၶႃႈတႅမ်ႈဝႆႉ သူပ်းဝႆႉတႃႇလၢတ်ႈ သူပ်းဝႆႉလၢတ်ႈတႃႇဢၼ်ၸိုဝ်ႈလႄႈၶေႃႈသိုဝ်ႈၼႆၶႃႈၼေႃႈ။ ၶႃႈၼႆႉပဵၼ်ၵူၼ်းလၢတ်ႈသိုဝ်ႈၶႃႈ။ လပ်ႉလင်ဝႃႈမဵဝ်း ပႃႈၼႃႈဝႃႈမဵဝ်းၶႃႈဝႃႈ ပေႃးၶႃႈဝႃႈ ၶႃႈဝႃႈႁႂ်ႈသိုဝ်ႈၼႃႈမၼ်းလႄႈ။ မိူၼ်ၼင်ႇၶႃႈလၢႆႉသူတ်းၵႂႃႇတီႈၼႆႈၵေႃႈ ၶႃႈလၢႆႉၵႂႃႇသိုဝ်ႈသိုဝ်ႈၼႆၵူၺ်း။ ၶႃႈဢမ်ႇယွင်ႈၽၢႆႇၼၼ်ႉသေလႄႈ သေၽၢႆႇၼႆႉၶႃႈ။ ၵူၺ်းၵႃႈ လွင်ႈဢၼ်ပိူင်ပဵၼ်တႄႉမီးတႄႉၼၼ်ႉ ပဵၼ်တႄႉတႃႇၵူၼ်းတင်းၼမ်ဢႃႈ။ ၵူၼ်းဢၼ်မႃးသေမႃးၼႄး ၵူၼ်းဢၼ်မႃးလၢတ်ႈပၼ်တဵၵ်းတဵၵ်းလႅင်းလႅင်းၵေႃႈ မီးယူႇၶႃႈၼေႃႈ။ လွင်ႈဢၼ်ၵူၼ်းႁဝ်းၶႃႈဝႃႈ ၽၢႆႇလႂ်လီဢမ်ႇလီ ၸိူင်ႉႁိုဝ်လီဢမ်ႇလီ ၸိူင်ႉၼၼ်ၼေႃႈ။ မိူၼ်ၼင်ႇ ၽူဝ်မေးၽိတ်းၵၼ်ၼႆ ၵမ်ႈၽွင်ႈၵေႃႈတေဝႃႈ ၽူဝ်မၼ်းလီၼႃႇမေႃႈ၊ ၵမ်ႈၽွင်ႈဝႃႈ မေးမၼ်းလီၼႃႇမေႃႈ ၼႆၶႃႈၼေႃႈ။ မၼ်းတေယူႇသေၽၢႆႇၽၢႆႇသေလႄႈ သေၼႆၶႃႈၼေႃႈ။ ပေႃးဝႃႈ ႁဝ်းၶႃႈယူႇၽၢႆႇၽၢႆႇ သေၽၢႆႇၽၢႆႇ ၽၢႆႇလႂ်ၽၢႆႇၼိုင်ႈသေလႄႈ သေၼႆၼႆႉ ႁဝ်းၵႂႃႇသေၼႄဝႃႈ ၽူဝ်မၼ်းလီ မေးမၼ်းႁၢႆႉၼႆၵေႃႈ ၽူႈယိင်းၼၼ်ႉတေၸင်းႁဝ်း မေးၼၼ်ႉတေၸင်းႁဝ်း။ ပေႃးၵႂႃႇသႄႉၼႄဝႃႈ ၽူဝ်မၼ်းဢမ်ႇလီ မေးမၼ်းလီ ဢိူဝ်ႈ ၼႆၵေႃႈ ၽူႈၸၢႆးၼၼ်ႉ တေၸၢင်ႈႁဝ်းၵၼ်ၼေႃႈ။ ဢၼ်ၼႆႉ ၵူၼ်းၵေႃႉဢၼ်ဢမ်ႇလီၼၼ်ႉ မၢင်ၵေႃႉမၢင်ၵူၼ်းၼႆႉ မၼ်းဢမ်ႇယွမ်းႁပ်ႉဝႃႈ မၼ်းဢမ်ႇလီၶႃႈ။ မၼ်းတိုၵ်ႉဝႃႈမၼ်းလီယူႇ၊ မၼ်းတိုၵ်ႉဝႃႈမၼ်းၵျႃႉ၊ မၼ်းၵေႃႈႁၼ်တၢင်းၽိတ်းပိူၼ်ႈၵူၺ်း၊ တၢင်းၽိတ်းမၼ်းဢမ်ႇႁၼ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ သူပ်းၶႃႈလၢတ်ႈၼႆႉ ၶႃႈသူပ်း ၶႃႈမီးသူပ်းၼႆႉ ၶႃႈဢမ်ႇမေႃၸုပ်ႇၶႃႈ။ မေႃၸုပ်ႇဝႃႈႁၵ်ႉ ဢိူဝ်ႈ ၶႂၢမ်းမိူဝ်ႈၸုပ်ႇၸုပ်ႇၸုပ်ႇၸၢတ်ႈၼႆႉ ၶႃႈဢမ်ႇမေႃၶႃႈၼေႃႈ။ ၶႃႈၵေႃႈမီး ပဵၼ်ပေႃႈၵူၼ်းမႄႈၵူၼ်းမႃးၵေႃႉၼိုင်ႈဢႃႈ။ ဢမ်ႇၸႂ်ႈမႄႈၵူၼ်းၶႃႈ ၶႃႈပဵၼ်ပေႃႈၵူၼ်းၶႃႈ။ မႄႈၵေႃႈၵိူတ်ႇ ႁၵ်ႉလုၵ်ႈၼႆႉ ၶႃႈဢမ်ႇတၼ်းၸုပ်ႇ ၸုပ်ႇၸုပ်ႇ ၼူမ်ၼူမ် ႁဵတ်းပွၵ်ႈၵၼ်ၼေႃႈ။ လုပ်ႇၼႆႉ ၶႃႈၵေႃႈဢမ်ႇမေႃၶူပ်းၵၼ်ၼေႃႈ၊ လုပ်ႇမၼ်းပဵၼ်မဵဝ်းၵႅၼ်ႇ။ မီးသူပ်းဝႆႉတႃႇလၢတ်ႈ ဢၼ်ၸိုဝ်ႈလႄႈၶေႃႈသိုဝ်ႈၼၼ်ႉၼႃႇ။ ဢၼ်ၸိုဝ်ႈၼႆႉဝႃႈ ပေႃးမၼ်းၸိုဝ်ႈ ပေႃးမၼ်းၸႂ်ႈ ပေႃးမၼ်းပဵၼ်လွင်ႈမၢၼ်ႇမႅၼ်ႈၼႆ လူဝ်ႇလၢတ်ႈလီလီၶႃႈ။ ၽႂ်လၢတ်ႈၵေႃႈလီၶႃႈ။ လူဝ်ႇလၢတ်ႈႁႂ်ႈႁၼ်။ ၵၢၼ်တီႈဢၼ်လၢတ်ႈသိုဝ်ႈၼႆႉ ၽႂ်ၶႂ်ႈႁၼ်လီၵေႃႈယဝ်ႉ ဢမ်ႇႁၼ်လီၵေႃႈယဝ်ႉ သိုဝ်ႈပဵၼ်ၶေႃႈၵႂၢမ်းလၢတ်ႈသိုဝ်ႈၶႃႈၼေႃႈ။ ၵႂၢမ်းသိုဝ်ႈၼႆႉ မၼ်းလီႁူၵမ်းလဵဝ်ၶႃႈၼေႃႈ။ ၵႂၢမ်းတီႈဢၼ်လီႁူ ဢၼ်ဝၢၼ်ႁူၼႆႉ မၼ်းသိုဝ်ႈၶႃႈ။ လၢတ်ႈၵူတ်ႉသႂ်ႇဢဝ် လၢတ်ႈငေႃးသႂ်ႇဢဝ် မၢင်ၵေႃႉၵေႃႈ ဢမ်ႇပွင်ႇၸႂ်ထႅင်ႈဢႃႈ။ မၢင်ၵေႃႉပိူၼ်ႈဝႃႈ ဢၢမ်းၶိတ်ႈဝႃႈ ဢိူဝ်ႈ ၵျႃႉတႄႉမႂ်း ၶႅၼ်ႇတႄႉမႂ်း လီတႄႉမႂ်းၼႆၶႃႈ။ ၵျွင်းမုၼ်ဢၢမ်းၶိတ်ႈၶႃႈ။ ၵမ်ႈၽွင်ႈ ႁူႉထၢင်ႇဝႃႈ မၼ်းမႃးယွင်ႈ တေပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈ မီးသူပ်းၼႆႉ လူဝ်ႇလၢတ်ႈလွင်ႈဢၼ်သိုဝ်ႈ ဢၼ်ယူဝ်း ဢၼ်ၸႅတ်ႈ ဢၼ်ၸၢင်ႇၶႃႈၼေႃႈ။ လႅၵ်ႈၶေႃႈၸႂ်ၶႃႈ။ လၢတ်ႈဢၼ်သိုဝ်ႈလႄႈ ၶေႃႈသိုဝ်ႈၼႆၶႃႈၼေႃႈ။ သူထၢင်ႇဝႃႈ ပိူၼ်ႈၵူၺ်းႁႃႉ မီးလိူတ်ႈၼႆႉ တူဝ်ၸႂ်ၵဝ်ၵေႃႈ မီးလိူတ်ႈလႅင်ၼင်ႇၵဝ်ႇၼႆၶႃႈ။ ဢၼ်ၼႆႉပဵၼ်ၵႂၢမ်းပီႈၸၢႆးလၢဝ်ပိူင်ႁဝ်းၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၵူၼ်းႁဝ်းၶႃႈၼႆႉ ၵႂႃႇထၢင်ႇယႂ်ႇပိူၼ်ႈဝႃႈ ပိူၼ်ႈၵူၺ်းၵျႃႉ ပိူၼ်ႈၵူၺ်းၶႅၼ်ႇၼႆၶႃႈၼေႃႈ။ ပေႃးထၢင်ႇဝႃႈမီးပိူၼ်ႈၵူၺ်းၶႃႈၼေႃႈ ပိူၼ်ႈၼၼ်ႉၵေႃႈ မီးလိူတ်ႈမိူၼ်ႁဝ်း မီးႁူမီးတႃမိူၼ်ႁဝ်းၶႃႈ။ ၵူၺ်းၵႃႈ တီႈဢၼ်ႁဝ်းၶႃႈ ဢမ်ႇမိူၼ်ပိူၼ်ႈလႆႈ ဢမ်ႇပဵၼ်ၼင်ႇပိူၼ်ႈလႆႈၼႆႉ ႁဝ်းၶႃႈဢမ်ႇမီးတၢင်းၶတ်းၸႂ်။ ႁဝ်းၶႃႈထၢင်ႇလဵၵ်ႉတူဝ်ႁဝ်း၊ ႁဝ်းၶႃႈထၢင်ႇလဵၵ်ႉၶိူဝ်းႁဝ်း၊ ႁဝ်းၶႃႈထၢင်ႇလဵၵ်ႉၵႂၢမ်းႁဝ်း၊ ႁဝ်းထၢင်ႇလဵၵ်ႉလိၵ်ႈႁဝ်း။ ၵူႈလွင်ႈလွင်ႈၼႆႉ တီႈဢၼ်ႁဝ်းထၢင်ႇလဵၵ်ႉႁဝ်းၶိုၼ်းႁဝ်းၼႆႉၶႃႈ ပိူၼ်ႈပႆႇတၼ်းထၢင်ႇလဵၵ်ႉႁဝ်း သမ်ႉပေႃးဢဝ်ၶိူဝ်းႁဝ်း ဢဝ်ၸၢတ်ႈပၢၼ်ႁဝ်း တူၵ်းတႅမ်ႇၵႂႃႇႁင်းၵူၺ်းၶႃႈၼႃႇ။ ပိူၼ်ႈယင်းပႆႇတၼ်းတဵၵ်းတဵင်ႁဝ်း ပေႃးတဵၵ်းတဵင်ႁဝ်းဝႆႉထၢၼ်ႈတၢင်းၼႃႇ။ ပိူၼ်ႈယင်းပႆႇဝႃႈႁဝ်းဢမ်ႇၵတ်ႉဢမ်ႇၵျႃႉၼႆ ႁဝ်းပေႃးၼႄဝႃႈ ဢိူဝ်ႈ ႁဝ်းၼႆႉတိုၼ်းၵျႃႉဢမ်ႇၶႅၼ်ႇၼေႃႈ။ ႁဝ်းတိုၼ်းဢဝ်လွင်ႈယုပ်ႈယွမ်းၼၼ်ႉ မႃးပွႆႇသႂ်ႇၼႂ်းတူဝ်ႁဝ်း ၼႂ်းၸိူဝ်ႉၶိူဝ်းဢွၼ်တၢင်းဢၼ်ၼၼ်ႉၼေႃႈ။ ဢၼ်ၼႆႉပဵၼ်သဵၼ်ႈတၢင်းယုပ်ႈယွမ်းတွၼ်ႈတႃႇႁဝ်းၶႃႈၼေႃႈ။ ပေႃးႁဝ်းမီးလိူတ်ႈမီးယၢင်မိူၼ်ပိူၼ်ႈယူႇၼႆ ႁဝ်းၶႃႈၵေႃႈလူဝ်ႇဝူၼ်ႉဝႃႈ ပိူၼ်ႈမီးႁူမီးတႃ ပိူၼ်ႈႁဵတ်းပဵၼ်လႆႈ ႁဵတ်းပဵၼ်လႆႈ မိူၼ်ၼင်ႇလိၵ်ႈလၢႆးၶႃႈၼေႃႈ။ ဢမ်ႇဝႃႈၵူၼ်းၶိူဝ်းလႂ် ဢမ်ႇဝႃႈၵူၼ်းဢီႈသင်ယဝ်ႉၶႃႈၼေႃႈ။ ပေႃးဝႃႈၶႂ်ႈလႆႈၶဝ်ႈၵႂႃႇၼႂ်းႁူင်းႁဵၼ်းၼႆ ၵႂႃႇသွၼ်လိၵ်ႈသင်ၵေႃႈမေႃၼၼ်ႉၼႃႇ၊ ၵႂႃႇသွၼ်ႁဵတ်းလူတ်ႉႁဵတ်းၵႃးၵေႃႈ တိုၼ်းမေႃၼၼ်ႉၼႃႇ၊ ၵႂႃႇသွၼ်ႁဵတ်းၶိူင်ႈမိၼ်ၵေႃႈ တေမေႃၶိူင်ႈမိၼ်ၼေႃႈၶႃႈ။ ဢမ်ႇဝႃႈၵူၼ်းၶိူဝ်းလႂ်ၶႃႈၼေႃႈ။ ၼမ်ႉၸႂ်ႁဝ်းၶႃႈလူး ၸွင်ႇမိူၼ်ၼၼ်ၶႃႈ။ ဢၼ်ပိူၼ်ႈမီးဝၢၼ်ႈမီးမိူင်းၸိူဝ်းၼၼ်ႉၵေႃႈ ပိူၼ်ႈတိုၵ်းဢဝ်ယိုဝ်းဢဝ်ၽၼ်းဢဝ်လႄႈ ပိူၼ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင်မႃးလႄႈ ပိူၼ်ႈလႆႈယူႇၵတ်းယူႇယဵၼ်ၸႂ်ၶႃႈ။ ႁဝ်းၶႃႈၼႆႉၵေႃႈ တွၼ်ႈၼၼ်ႉ သင်ၸိူဝ်ႉႁဝ်းၶႃႈၽွမ်ႉၵၼ်ၼႆႉ ႁဝ်းၶႃႈၵေႃႈတေလႆႈယူႇၵတ်းယူႇယဵၼ် မိူၼ်ၼင်ႇဝၢၼ်ႈပိူၼ်ႈမိူင်းပိူၼ်ႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵူႈလွင်ႈလွင်ႈၼႆႉ ပိူၼ်ႈၵေႃႈမီးလိူတ်ႈ ႁဝ်းၵေႃႈမီးလိူတ်ႈမိူၼ်ၵၼ်ၼႃႇ။ မီးလိူတ်ႈလႅင်ၼင်ႇၵၼ်ၶႃႈ။ ၶႃႈတႅမ်ႈဝႆႉ ဢၼ်ပဵၼ်ၶေႃႈၵႂၢမ်း ဝေႃးႁႃႇရ တႅမ်ႈတၵ်ႉတႅမ်ႈတႃႉ ဢူၺ်းၵေႃႉသေ ၼႂ်းၽဵတ်ႉၶႃႈၼေႃႈ။ တႅမ်ႈမီးၽႂ်တႅမ်ႈတၢင်ႇမႃးၼင်ႇထိုင်မႃး ပၢႆးယူႇလီဢမ်ႇပေႃးၶိုၵ်ႉၶႃႈ ႁၢင်ႈလီဢမ်ႇပေႃးၶိုၵ်ႉ သူတေဢဝ်ဢၼ်လႂ်ၶႃႈ ၵေႃႉႁဝ်းၶဝ်ၼႆၶႃႈ။ ပၢႆးယူႇလီဢမ်ႇပေႃးၶိုၵ်ႉလႄႈ ႁၢင်ႈလီဢမ်ႇပေႃးၶိုၵ်ႉ တေဢဝ်ဢၼ်လႂ်ၶႃႈ။ မၢင်ၵေႃႉၼႆႉဝႃႈ ႁၢင်ႈလီဢိူဝ်ႈၼႆ ၼႃႈတႃတႄႉႁၢင်ႈလီၶႃႈၼေႃႈ။ တူဝ်ၶိင်းၵေႃႈႁၢင်ႈလီၶႃႈ။ တီႈဢၼ်ဢမ်ႇပေႃးၶိုၵ်ႉၼၼ်ႉပဵၼ်သင်၊ ဢၵျၢင်ႉမၼ်းဢမ်ႇၶိုၵ်ႉၶႃႈ၊ ဢၵျၢင်ႉမၼ်းဢမ်ႇလီၶႃႈ။ ပေႃးဢၵျၢင်ႉမၼ်းဢမ်ႇလီၼႆ ၸွင်ႇႁဝ်းၶႂ်ႈလႆႈၶႃႈ။ သင်ၸိူဝ်ႉဝႃႈ ဢဝ်ၵႂႃႇၼႆၵေႃႈ ပၼ်တၢင်းယၢပ်ႇၸႂ်တႄႉၶႃႈၼေႃႈ။ မၢင်ၵေႃႉမၢင်ၵူၼ်း မႃးၽူႈၸၢႆး မႃးၽူႈယိင်းၶႃႈ ၶဝ်ဝႃႈၼႆ ၵူၼ်းႁၢင်ႈလီၶႃႈ။ ႁၢင်ႈလီတႄႉ ဢမ်ႇပေႃးၶိုၵ်ႉၼႆၶႃႈၼေႃႈ။ ႁၢင်ႈလီတႄႉ ဢမ်ႇၶိုၵ်ႉၼႆ။ မၢင်ၵေႃႉမၢင်ၵူၼ်းၼႆႉ ဢလူဝ်ႇ ၽူႈၸၢႆးၵေႃႈ ႁၢင်ႈလီၼႃႇၶႃႈ၊ ၵူၺ်းၵႃႈ ဢမ်ႇၶိုၵ်ႉၶႃႈ၊ ႁဵတ်းၵၢၼ်ဢမ်ႇၶိုၵ်ႉ။ ပေႃးလွင်ႈလႄႇလႄႈ လွင်ႈၸၢႆႇငိုၼ်းၼႆႉ ၶိုၵ်ႉၼႃႇ ၵႄႈၼႃႇၶႃႈ။ ၵူၺ်းၵႃႈ လွင်ႈႁႃၼႆႉ ဢမ်ႇၶိုၵ်ႉၶႃႈၼေႃႈ မၢင်ၵေႃႉ။ ပေႃးဝႃႈၼၼ်ၵေႃႈ ပိူၼ်ႈတေဝႃႈ မႂ်းဢမ်ႇၶိုၵ်ႉၼႃႇ ၵႄႈၼႃႇ တေဝႃႈၼၼ်ၶႃႈၼေႃႈ။ ၶႃႈၵေႃႈ ဢမ်ႇၶိုၵ်ႉ ဢမ်ႇၵႄႈယင်။ ပႂ်ႉၶိုၵ်ႉ ပႂ်ႉၵႄႈ ပႂ်ႉပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ၵေႃႈမႃးလၢတ်ႈၼႆႉ တဵမ်တၼ်းလႆႈလၢတ်ႈၶႃႈ ၸၢတ်ႈတႃႇၸၢတ်ႈၼႆႉ။ လၢတ်ႈဝႆႉၵူႈလွင်ႈလွင်ႈၶႃႈၼေႃႈ။ ဢၼ်ၶႃႈလၢတ်ႈဝႆႉၼႆႉ ပဵၼ်ၽွၼ်းလီတွၼ်ႈသုတ်းတူဝ်ၶႃႈ။ ပဵၼ်ၽွၼ်းလီတွၼ်ႈတႃႇၵူၼ်းလႆႈထွမ်ႇလႆႈယိၼ်း ၵူၼ်းဢၼ်ဝူၼ်ႉၽိတ်းဝူၼ်ႉၵၢင်ႇၶႃႈၼေႃႈ။ ပၢႆးယူႇလီ ဢမ်ႇပေႃးၶိုၵ်ႉၶႃႈလူး၊ ပၢႆးယူႇလီ ဢမ်ႇပေႃးၶိုၵ်ႉၵေႃႈ ႁဝ်းၶႃႈဢမ်ႇၶႂ်ႈလႆႈၵၼ်ၼေႃႈ။ ဢႃးလူဝ်း ပေႃးပၢႆးယူႇလီ ႁဝ်းၶႃႈဢမ်ႇၶိုၵ်ႉမႃး ၽၵ်းၵႃႈပေႉၶႂ်ႈဝၢၼ် ၵိၼ်ၵေႃႈၸၢင်ႈၸႅတ်ႈၵႅတ်ႈၶႃႈၼေႃႈ။ ၵႃႈပေႉၶႂ်ႈပဵၼ်ၵူၼ်းလႅတ်းၶႃႈလႃႈ မိူၼ်ၼင်ႇၵူၼ်းငဝ်ႈသူဝ်ႇ ငဝ်ႈၸူဝ်ႈ ၸူဝ်ႈပိူၼ်ႈဝႃႈ ဢမ်ႇၶႂ်ႈယိၼ်းၵၼ်ၼေႃႈ။ ပိူၼ်ႈၵိၼ်သင်ၵေႃႈ ဢမ်ႇၶႂ်ႈယိၼ်းဢၢႆထႅင်ႈဢဝ်ဢႃႈ။ မၼ်းပဵၼ်ၸိူင်ႉၼႆ။ ပေႃးပၢႆးယူႇလီ ဢမ်ႇပေႃးၶိုၵ်ႉၵေႃႈ ဢမ်ႇၵျေႃႇ ဢမ်ႇသႃႇ ဢမ်ႇသႃႇၸႂ်ၶႃႈၼေႃႈ။ ႁဝ်းၶႃႈလႆႈဢၼ် ၽူဝ်ႁၢင်ႈလီမႃးၵေႃႈ မေးႁၢင်ႈလီမႃးၵေႃႈ ပေႃးဝႃႈမၼ်းဢမ်ႇလီၼႆ ႁၢင်ႈလီသေလႄႈ ဢမ်ႇၶိုၵ်ႉၼႆ ပေႃးဝႃႈမၼ်းဢမ်ႇၶိုၵ်ႉၼႆ မၼ်းမီးတီႈယုပ်ႈယွမ်းၼႃႇၼေႃႈ၊ မီးတီႈသဵတ်ႈတီႈၼႄးတီႈဝႃႈၼၼ်ႉ တင်းၼမ်ၼၼ်ႉၼႃႇ။ မၢင်ၵေႃႉမၢင်ၵူၼ်း ဢႃးလူဝ်း ပေႃးတူၺ်းပုင်ႇၸၢမ်ႇႁၢင်ႈၽၢင်ၵႃႈလီၼႆ ပွႆးတႄႉ သမ်ႉပေႃးထၢၼ်ႇၽႃႉဢဵၵ်ႇၼၢင်းဢဵၵ်ႇၶႃႈၼေႃႈ၊ ပဵၼ်ၵူၼ်းၸၢႆးမိူၼ်ၽႃႉဢဵၵ်ႇၶႃႈ၊ ဝႃႈပဵၼ်ၽူႈယိင်းၵေႃႈ မိူၼ်ၼၢင်းဢဵၵ်ႇဝႃႈၼၼ်ၼေႃႈ။ မိူၼ်ၼင်ႇၼၢင်းသမ်ႇမီးလူင်ၼၼ်ႉၶႃႈၼႃႇ။ ပဵၼ်ၵူၼ်းၸၢႆးၵေႃႈ မိူၼ်ၼင်ႇ ၸၢႆးၸိူင်းၼၼ်ႉၶႃႈ၊ မိူၼ်ၵႂၢမ်းတႆးၵေႃႈ ၵူၺ်းၵႃႈ ပေႃးလွင်ႈ ၵျၢင်ႉတၢင်းႁဵတ်းတၢင်းသၢင်ႈၼႆႉ သမ်ႉပေႃးၶႅမ်ႉပေႃးလီၶႃႈၼေႃႈ။ မၢင်ၵေႃႉမၢင်ၵူၼ်း ပဵၼ်ၽူႈၸၢႆးႁၢင်ႈလီ လွၵ်းလၢႆး ဢၼ်မၼ်းႁဵတ်းမၼ်းႁႃၼၼ်ႉ သမ်ႉပဵၼ်ၵူၼ်းႁႃမေးၼွႆႉမေးၼၢင်း ႁႃဢုပ်ႇၸူႉလဵၼ်ႈၸူဝ်း ႁႃၵိၼ်ၸွမ်း ၽူႈယိင်းၼႆႉၼေႃႈ။ ဢၵူဝ်းတႃႇႁၢင်ႈလီသေလႄႈ ႁႃလဵၼ်ႈမေးၼွႆႉမေးၼၢင်း မၢင်ၵေႃႉ လႆႈၵိၼ်ၸွမ်းၽူႈယိင်းတႄႉၶႃႈ။ ဢၼ်ၶႃႈလၢတ်ႈၸိူဝ်းၼႆႉၼႆႉ ၽႂ်ထူပ်းၽႂ်ၺႃးၵေႃႈ တေႁူႉၶႃႈၼေႃႈ။ ၸိူဝ်းဢၼ်ယၢမ်ႈထူပ်းယၢမ်ႈၺႃးတႄႉ တေပႆႇႁူႉ။ ၸိူဝ်းဢၼ်ယၢမ်ႈဢဝ်တူဝ်ထူပ်းတႃႁၼ်ၵေႃႈ တေမီးၶႃႈၼေႃႈ။ ၽူႈၸၢႆးႁၢင်ႈလီ မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈပေႃးလႆႈၵၢၼ်သင်ၶႃႈၼေႃႈ။ ပိူၼ်ႈလႆႈၵိၼ်ၵျေႃႇၸွမ်းၽူႈယိင်း ၼၢင်းယိင်းၶဝ်ၵူၺ်းၶႃႈ။ မၼ်းပဵၼ်ၸိူင်ႉၼႆ။ ပေႃးပဵၼ်ၸိူင်ႉၼႆမႃးၼႆႉ ႁဝ်းႁႃးဢဝ်ႁဵတ်းၽူဝ်ၵေႃႈ သွင်ၵျေႃႇၶႃႈ။ ၽူႈယိင်း ႁဝ်းပဵၼ်ၽူႈယိင်း ၵႂႃႇလႆႈၽူဝ်ႁၢင်ႈလီၼႆၵေႃႈ မၼ်းဢမ်ႇၵျေႃႇၸႂ်ၵၼ်။ ၽူႈၸၢႆးႁၢင်ႈၸႃႉ ၵႂႃႇလႆႈမေးႁၢင်ႈလီၼႆၵေႃႈ ပေႃးဝႃႈ လၢႆးသၢင်ႈမၼ်း ဢမ်ႇလီဢမ်ႇၶိုၵ်ႉၼႆ ဢမ်ႇၵျေႃႇၸႂ် ဢမ်ႇသိူဝ်းၸႂ်ၶႃႈၼေႃႈ။ ဢၼ်ပဵၼ်ၸိူင်ႉၼႆၶႃႈ။ ၶီႈႁႆႈလႆႈသႃႇၸႂ်ၶႃႈၼေႃႈ။ မႃးထႅင်ႈပႅၵ်ႈ ၶီႈပႅတ်ႉၽႂ်ၵေႃႈ ၸင်းတွင်းဝႆႉထိုင်တၢႆ ပုၼ်ႉလႄႈၼႃႇ ၼႆၶႃႈၼေႃႈ။ မၢင်ၵေႃႉၼႆႉ ပဵၼ်ၵူၼ်းၶီႈႁႆႈၼႆ ပေႃးလႆႈႁွင်ႉလႆႈႁႆႈၵႂႃႇၼႆ မၼ်းတေသႃႇၸႂ်ၵႂႃႇဢိတ်းၼႃႇ။ ၸိူင်ႉၼၼ်ၼေႃႈ။ ပေႃးၸႂ်လမ်ယင်းဢိတ်းၵေႃႈ ႁႆႈၸိူင်ႉၼၼ်ၵေႃႈမီး။ ႁွင်ႉႁွင်ႉႁႆႈႁႆႈၼႆ ပေႃးပႆႇလႆႈႁွင်ႉပႆႇလႆႈႁႆႈ မႆႈသႃႇၸႂ်၊ ပေႃးႁႆႈၵေႃႈ သႃႇၸႂ်ၵႂႃႇ ၼႆၵေႃႈမီးၵၼ်။ ၶီႈပႅတ်ႉၵေႃႈ ၽႂ်ၵေႃႈၸင်းၶႃႈ။ ဢေႃႈ ၶီႈပႅတ်ႉၼႆႉ ဝႃႈတေဢဝ်မႃးမိူဝ်ႈၼႆႉ မိူဝ်ႈၼႆႉ မိူဝ်ႈၽုၵ်ႈ ၸင်ႇၵွႆႈဢဝ်မႃးၼႆ ၵူၼ်းပေႃးၸင်းဢႃႈ ၵူၼ်းပေႃးဢမ်ႇၵဵဝ်ႇ ဢမ်ႇလူဝ်ႇၶႃႈၼေႃႈ။ မိူၼ်ၼင်ႇႁဝ်းသင်ႇၶွင်ၸိူဝ်းၼႆႉၶႃႈၼေႃႈ၊ သင်ႇၶဝ်ႈသင်ႇၽၵ်းၸိူဝ်းၵေႃႈ ၼၼ်ႉၶႃႈၼေႃႈ။ သင်ဝႃႈ ၽုၵ်ႈတေထိုင်ယဝ်ႉၼႆ မိူဝ်ႈၼႆႉ မိူဝ်ႈၽုၵ်ႈ မိူဝ်ႈႁိုဝ်းၵေႃႈ ဢမ်ႇထိုင်ၼႆ ဢဝ် ၽိူဝ်ႇထိုင်မႃး ၶွင်သမ်ႉပေႃးတူႇပေႃးသႃးၼႆ ၸိူဝ်းၼႆႉၵေႃႈ ၶႃႈဢမ်ႇၵဵဝ်ႇၵၼ်။ ၽႂ်ၵေႃႈၸင်းၵၼ်ၼေႃႈ။ ယွၼ်ႉၼႆလႄႈ ၵၢၼ်တီႈဝႃႈပႅတ်ႉၼႆႉ ဢမ်ႇဝႃႈပႅတ်ႉငိုၼ်း ဢမ်ႇဝႃႈ ပႅတ်ႉဝႃႈတေထိုင်မိူဝ်ႈၼႆႉ ႁႂ်ႈထိုင်မိူဝ်ႈၽုၵ်ႈမိူဝ်ႈႁိုဝ်းၼႆၵေႃႈ ဢၼ်ၼႆႉပဵၼ်ၵၢၼ်ပႅတ်ႉၶႃႈၼေႃႈ။ ၵၢၼ်တီႈဢၼ်ဝႃႈပိူၼ်ႈဢမ်ႇလႆႈလၢတ်ႈ ႁဝ်းသမ်ႉၵႂႃႇၼႄဝႃႈပိူၼ်ႈလႆႈလၢတ်ႈၼႆၵေႃႈ ပဵၼ်ၵၢၼ်ပႅတ်ႉလႅၼ်ၶႃႈၼေႃႈ။ လွင်ႈပႅတ်ႉလွင်ႈလႅၼ်ၼႆႉ ဢမ်ႇဝႃႈၽႂ် ဢမ်ႇဝႃႈၵေႃႉလႂ် ဢမ်ႇဝႃႈလွၼ်ႉၵူၼ်းထဝ်ႈ ပိူၼ်ႈတိုၼ်းၸင်းၵူႈၵေႃႉၶႃႈ။ ယွၼ်ႉၼႆလႄႈ ဢၼ်ၶႃႈတႅမ်ႈဝႆႉၵေႃႈ မီးတင်းၼမ်ၶႃႈၼေႃႈ။ ဢၼ်ၶႃႈၶႂ်ႈလၢတ်ႈၵေႃႈ မီးယူႇတင်းလၢႆ တေမႃးတွင်ႈတၵ်ႉပီႈၼွင်ႉၶဝ် မွၵ်ႈၵႃႈၼႆႉၶႃႈၼေႃႈ။ ပိူၼ်ႈမီးၾဵတ်ႉပုၵ်ႉ ႁဝ်းမီးၾဵတ်ႉပုၵ်ႉ မိူၼ်ပိူၼ်ႈ။ ပိူၼ်ႈတင်းပီတင်းၸူဝ်ႈ ပိူၼ်ႈဢမ်ႇလၢႆႉသူတ်း သေပွၵ်ႈၵေႃႈ ပိူၼ်ႈပဵၼ်လႆႈၶႃႈၼေႃႈ။ ၶႃႈသမ်ႉ သွင်သၢမ်သီႇႁႃႈၶမ်ႈ လႆႈလၢႆႉသူတ်းၼႆႉ ဢမ်ႇပေႃးၼွၼ်းလပ်းလီၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၸူဝ်ႈပႆႇတၢႆ သဵင်ၵႂၢမ်းလၢႆႉသူတ်းတိုၵ်းသူၼ်းၵေႃႈ ဢမ်ႇၶႂ်ႈမၼ်းႁၢႆ ၶၢတ်ႇႁိုင်ၶႃႈၼေႃႈ။ ပီႈၼွင်ႉၶဝ်ဢမ်ႇၸႂ်ထိုင်ၵေႃႈ ၶႃႈႁဝ်းသမ်ႉၸႂ်ထိုင် ၶႂ်ႈလၢႆႉသူတ်း ၶႂ်ႈပၼ်တၢင်းထိုင်ၵႂႃႇ မိူၼ်ၼင်ႇႁဝ်းၶႃႈလႆႈႁၼ် ၵူႈဢၼ်ၵူႈလွင်ႈ ၼႂ်းၵမ်ႇၽႃႇ သူဝ်ႇသျႄႇမီႇတီႇယႃႇ ဢၼ်ပိူၼ်ႈတၢင်ႇလူင်း ၼိူဝ်ၾဵတ်ႉၼိူဝ်လၢႆး ၼႂ်းတိၵ်ႉတွၵ်ႉ ၸိူဝ်းၼႆႉၶႃႈၼေႃႈ။ မီးၵူႈလွင်ႈ မီးၵူႈလၢႆး မီးၵူႈပၢႆး ၸဵမ်ဢၼ်လီဢၼ်ႁၢႆႉ။ ယူႇတီႈႁဝ်းၶႃႈ မေႃလိူၵ်ႈႁႃၶႃႈၼေႃႈ။ ၵမ်ႈၽွင်ႈၵေႃႈ ၶတ်းၸႂ်တိုၵ်းသူၼ်းၵၼ် လူႇတၢၼ်းသင်ႇၵၢၼ်း တႃႇၶဝ်ႈဝႃႇၸိူဝ်းၼႆႉၵေႃႈမီး၊ ၵမ်ႈၽွင်ႈၵေႃႈ တိုၵ်းသူၼ်းၵၼ် တႃႇလူႇတၢၼ်း ဝိႁၢၼ်ၵွင်းမူး လွႆတႆးလႅင်းၵေႃႈမီး၊ ၵမ်ႈၽွင်ႈၵေႃႈ တိုၵ်းသူၼ်းၵၼ် တႃႇတေၸွႆႈထႅမ်ၵူၼ်းထူပ်းၽေးၵေႃႈမီးၶႃႈၼေႃႈ။ တႃႇတေၸွႆႈထႅမ်ၵူၼ်းဢမ်ႇတဵမ်ထူၼ်ႈ ၸိူဝ်းၼႆႉၵေႃႈမီးၶႃႈ။ ယွၼ်ႉပိူဝ်ႈၼႆလႄႈ ဢၼ်ႁဝ်းၶႃႈလႆႈႁၼ်ယူႇၼႂ်းၽဵတ်ႉၼႂ်းလႅင်းၼႆႉ ႁဝ်းၶႃႈမီးၼမ်ႉၸႂ်ၸိူင်ႉႁိုဝ်ၼႆၵေႃႈ ႁဵတ်းၵႂႃႇဢၼ်ၼၼ်ႉ၊ မီးၼမ်ႉၸႂ်ၶႂ်ႈလူႇဢၼ်လႂ်ၵေႃႈ လူႇၵႂႃႇဢၼ်ၼၼ်ႉ၊ ၼမ်ႉၸႂ်ၸဝ်ႈၵဝ်ႇ ဢမ်ႇမီးသင်သေလွင်ႈၼႆၵေႃႈ ယူႇၵႂႃႇယဵၼ်ယဵၼ်ၵေႃႈ ဢမ်ႇပဵၼ်သင်ၵၼ်ၼေႃႈ။ မၼ်းပဵၼ်သုၼ်ႇၽႂ်သုၼ်ႇမၼ်း ၶွင်ၽႂ်ၶွင်မၼ်း။ ဢၼ်ပိူၼ်ႈဝႃႈ ႁႅင်းသူၵိူတ်ႇပဵၼ်ၵူၼ်းမႃး ၽႃႇသိူဝ်ႇႁၢင်ႈလီ သမ်ႉပဵၼ်ၵူၼ်းမၢၵ်ႈမီး ပဵၼ် မၢၵ်ႈမီးဢမ်ႇၵႃးၼႆ မီးလုၵ်ႈမီးလၢင်းမႃးၵေႃႈ ဝႃႈငၢႆႈထွမ်ႇၵႂၢမ်းၼႆ ႁဵတ်းသင်ပိူၼ်ႈပေႉပိူၼ်ႈၼၼ်ႉ ႁဵတ်းသင်ပိူၼ်ႈပေႉၵျႃႉ ႁဵတ်းသင်ပိူၼ်ႈပေႉၶႅၼ်ႇၼႆ ဢၵျွင်းဢဝ်တႃႇၼၵုသူဝ်ႇပိူၼ်ႈလႆႈသၢင်ႈမႃး လၢႆၸၢတ်ႈလၢႆပၢၼ်ၼၼ်ႉ လႄႈပိူၼ်ႈၸင်ႇမႃးၺႃးၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းသမ်ႉၽႃႇသိူဝ်ၽၢၼ် ႁဵတ်းၵၢၼ်ၵေႃႈ မိူၼ်ဢူၵ်းမိူၼ်ၸႂ် ပေႃးပိူၼ်ႈႁဵတ်းသမ်ႉလႆႈၼမ် ပေႃးႁဵတ်းသမ်ႉလႆႈဢေႇ ပေႃးပိူၼ်ႈ မၢင်ပွၵ်ႈမၢင်လႂ် ႁဝ်းလႆႈမႃး ႁဝ်းမီးငိုၼ်းမႃးဢိတ်းဢွတ်း ယေႃးၵႃႇတၢင်းပဵၼ်ၶဝ်ႈမႃး မႃးၵူၼ်ႇဢဝ် မႃးပင်းဢဝ်ငိုၼ်းႁဝ်းၵႂႃႇ သဵင်ႈမူတ်းၼႆၵေႃႈမီးၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တီႈႁဝ်းသူးမႃးယွၼ်းမႃးၶႃႈၼေႃႈ။ မႃးဝူၼ်ႉတူၺ်းၵူၼ်းႁဝ်းၶႃႈၼႆႉ မၼ်းပဵၼ်တႄႉၶႃႈ။ ဢၼ်ၼႆႉၵမ်ႈၽွင်ႈၵေႃႈယုမ်ႇ ၵမ်ႈၽွင်ႈၵေႃႈဢမ်ႇယုမ်ႇ။ မိူၼ်ၼင်ႇၼႂ်းသုၼ်ႇတူဝ်ၶႃႈတႄႉ ၶႃႈယုမ်ႇဢႃႈ မၢင်လွင်ႈၼႆႉ ပိူၼ်ႈဝႃႈ တၢင်းပဵၼ်ၼႆႉ ဢမ်ႇမႃးမိူဝ်ႈႁဝ်းသႃႇ၊ ယေႃးၵႃႇၼႆႉ ဢမ်ႇမႃးမိူဝ်ႈႁဝ်းမီးငိုၼ်း မၼ်းတႄႉၵၼ်ၼေႃႈ။ ပေႃးဝႃႈမၼ်းၶႂ်ႈလွင်ႈတၢင်းမၼ်းၸမ်တၢႆၼႆႉ ယေႃးၵႃႇၼႆႉ ပေႃးမႃးမိူဝ်ႈႁဝ်းမီးငိုၼ်းၼႆႉ ႁဝ်းတေဢဝ်ငိုၼ်းၵႂႃႇယူတ်းၵႂႃႇယႃလႆႈ။ ပေႃးဝႃႈယေႃးၵႃႇတႄႉတႄႉ ယေႃးၵႃႇဢၼ်တေတၢႆၼၼ်ႉၼႆႉ မၼ်းတေမႃးမိူဝ်ႈႁဝ်းဢမ်ႇမီးငိုၼ်း။ ပေႃးမၼ်းမႃးၼႆၵေႃႈ တွၼ်ႈတႃႇတေၵႂႃႇၶိုၼ်ႈႁူင်းယႃႁဵတ်းၼႆၼႃႇ တႃႇတေဢဝ်ငိုၼ်းဢဝ်တွင်းမႃးယူတ်းယႃၼႆႉ ဢမ်ႇမီးဢႃႈ။ ၵေႃႈလႆႈတၢႆဢဝ်ၶႃႈ။ ယေႃးၵႃႇတႄႉတႄႉၼၼ်ႉၼႆႉ တေမႃးၺႃးမိူဝ်ႈႁဝ်းဢမ်ႇမီးငိုၼ်းၶႃႈ။ ပေႃးဢမ်ႇမီးငိုၼ်းမႃးၵေႃႈ လူဝ်ႇပွႆႇဢၼ်တၢႆၶႃႈၼေႃႈ။ မႂ်ႇသုင်ၶႃႈ ပၼ်ႁႅင်း သင်ႇလၢတ်ႈ သိင်ႇၽိတ်းလႃႇ လပ်းသိင်ႇၽိတ်းလႃႇ။ ပိုတ်ႇၾႆးၽွင်ႈလႄႈၼႆၶႃႈ။ လၢတ်ႈတီႈလပ်းသိင်ႇၼႆႉၵေႃႈလႆႈၶႃႈ ၼႆႉၶႃႈ ၼႆႉ တင်ႈပိုတ်ႇၾႆးလႅင်း ထွမ်ႇသဵင်ဢဝ်ၶႃႈၼေႃႈ ယၢမ်ႈႁၼ်ၼႃႈၵၼ်ၵူႈဝၼ်းၶႃႈ။ ယွၼ်ႉၼႆ ၵူၼ်းႁဝ်းၶႃႈ ဢၼ်မီးမီးၵေႃႈ ဝၼ်းၼိုင်ႈၵေႃႈ ၵႃႈလႆႈပွႆႇၽႃႈတၢင်းမၢၵ်ႈမီးမၼ်းသေၵႂႃႇ သိုဝ်ႈၽႂ်သိုဝ်ႈမၼ်းၶႃႈၼေႃႈ။ ၽၢၼ်ၽၢၼ်ၼႆၵေႃႈ ၵႃႈလႆႈပွႆႇၽႃႈတၢင်းၽၢၼ်မၼ်းသေလႄႈ ၵႂႃႇသိုဝ်ႈၽႂ်သိုဝ်ႈမၼ်းၶႃႈ ဝၼ်းၼိုင်ႈ။ မီးဝၼ်းၵိူတ်ႇ မီးဝၼ်းတၢႆ ဝၼ်းၼၼ်ႉတႄႉ ၸႅင်ႈလႅင်းၶႃႈၼေႃႈ။ ပႅတ်ႉလႅၼ်ၽႂ်ၶႃႈ ၼႂ်းမိူင်းၵူၼ်းလူင်ၼႆႉ။ ၵူၺ်းၵႃႈ မိူဝ်ႈပႆႇတၢႆၼႆႉ ႁဝ်းတေႁဵတ်းၽွၼ်းလီသင် တွၼ်ႈတႃႇ ၼိူဝ်တူင်ႇဝူင်းၵူၼ်းလႄႈ တေဢဝ်သင် တႅမ်ႈဝႆႉပိုၼ်း တွၼ်ႈတႃႇ ၸိူဝ်ႉၶိူဝ်းႁဝ်းၼႆၼၼ်ႉၶႃႈၼေႃႈ။ ၵူၼ်းၵူႈၵေႃႉ ဢၼ်ႁဵတ်းၵၢၼ်လီၵေႃႈ ပဵၼ်ၵူၼ်းတႅမ်ႈပိုၼ်းၶႃႈ။ ၵူၼ်းၵူႈၵေႃႉ မၢင်ၵေႃႉမၢင်ၵူၼ်း ဢၼ်ႁဵတ်းၵူၼ်းႁၢႆႉသေလႄႈ ႁဵတ်းၵႃႈပွင်ပဵၼ် ၵႃႈပဵၼ်ၼၼ်ႉၵေႃႈ ပဵၼ်ၵူၼ်းတႅမ်ႈပိုၼ်းၼိုင်ႈၶႃႈၼေႃႈ။ ပိုၼ်းၽႂ်ပိုၼ်းမၼ်းၶႃႈၼေႃႈ။ ပိုၼ်းလီပိုၼ်းၸႃႉ ယူႇတီႈႁဝ်းၶႃႈ ၶႂ်ႈပဵၼ်ၵူၺ်း။ ပေႃးၶႃႈႁဵတ်းပဵၼ်ၵူၼ်းပိုၼ်းၸႃႉၼႆၵေႃႈ မိူၼ်ၼင်ႇႁဝ်းမႃး ၵမ်ႈၽွင်ႈမႃးယူႇၼႂ်းမိူင်းထႆး မႃးၽၼ်းၵၼ် မႃးၽိတ်းၵၼ် မႃးမေႃးၵၼ်ၼၼ်ႉၵေႃႈ ပဵၼ်ပိုၼ်းၸႃႉၶႃႈၼေႃႈ။ ပိူၼ်ႈဝႃႈၼၼ်ဝႃႈၼႆၼႆ ပိူၼ်ႈၵေႃႈတၢင်ႇလူင်းၼႂ်းသိုဝ်ႇၶၢဝ်ႇလဵဝ်ၶႃႈၼေႃႈ။ ၵူၺ်းၵႃႈ ဢၼ်ႁဵတ်းပိုၼ်းလီၼႆႉတႄႉ ဢမ်ႇမီးၽႂ်သူၼ်ၸႂ် ဢမ်ႇမီးၽႂ်ဢဝ်ဢွၵ်ႇၶၢဝ်ႇၶႃႈ။ ယွၼ်ႉပိူဝ်ႈဝႃႈမၼ်းလီယူႇၶႃႈၼႃႇ ၽႂ်ၵေႃႈဢမ်ႇသူၼ်ၸႂ်ၼိူဝ်မၼ်း။ မိူၼ်ၼင်ႇၶႃႈၵူၼ်းၼိုင်ႈ ၵႆႉမႃးလၢႆႉသူတ်း ၶၢဝ်းတၢင်း ဢမ်ႇႁူႉလၢႆပီယဝ်ႉၶႃႈၼေႃႈ။ ၽႂ်ၵေႃႈဢမ်ႇမႃးဝႃႈႁိုဝ် လီၼႆၵေႃႈဢမ်ႇမီးၵူၼ်းယွင်ႈ ၵျႃႉၼႆၵေႃႈဢမ်ႇမီးၵူၼ်းဝႃႈ ၵေႃႉဢၼ်သႄႉၼႄးမႃး ၵႃႈပွင်ၵႃႈပဵၼ်ၵေႃႈ ဢမ်ႇပေႃးမီးၵႃႈၶႃႈၼေႃႈ။ မီးၵေႃႈမၼ်းမီးဢေႇၶႃႈ ဢၼ်ၶႃႈတႄႉ ၺႃးၵမ်ႈၽွင်ႈ ပွင်ဢလႃးၼႃႇၵေႃႈ ဝွၵ်ႈၽဵၼ်ႈပႆၵေႃႈယဝ်ႉဝိတ်ႉ။ ပေႃးမႃးဝူၼ်ႉတူၺ်းလီလီၼႆႉ မိူဝ်ႈဢၼ်ႁဝ်းမီးသေလႄႈ ၶႂ်ႈၵိၼ်ၵေႃႈ ႁဝ်းလႆႈၵိၼ် ဢုၼ်ႇဢူၵ်းဢုၼ်ႇၸႂ်ၼၼ်ႉၵေႃႈ ဢၼ်ၼႆႉၵေႃႈလီ။ ႁဝ်းၶႂ်ႈလူႇၼႆၵေႃႈ ႁဝ်းလႆႈလူႇ လီလီငၢမ်းငၢမ်းၶႃႈၼေႃႈ။ ၽူဝ်ၶႂ်ႈလူႇ မေးဢမ်ႇၶႂ်ႈတၢၼ်းၼႆၵေႃႈ ဢမ်ႇလီၶႃႈၼေႃႈ။ ၽူဝ်ၶႂ်ႈၵိၼ် မေးဢမ်ႇၶႂ်ႈၵိၼ်ၼႆၵေႃႈ သိုဝ်ႉမႃးသေလႄႈ ဢဝ်မႃးတမ်းသႂ်ႇၼႂ်းၽိူၼ်ၵေႃႈ ဢမ်ႇၵိၼ်ဢမ်ႇဝၢၼ်လႆႈၶႃႈ။ ယွၼ်ႉၼႆလႄႈ ၵူႈလွင်ႈလွင်ႈ ပေႃးပဵၼ်ၵူပ်ႉၶူဝ်းၼႃႈႁိူၼ်း ပေႃးပဵၼ်ၽူဝ်မေးၵၼ်ၼႆ တေႁဵတ်းသင်သေမႃး တေၵိၼ်သင်သေမႃး ပေႃးဢမ်ႇလႆႈၸႂ်ၵၼ်သေၵိၼ် ပေႃးဢမ်ႇလႆႈၸႂ်ၵၼ်သေလူႇ ပေႃးဢမ်ႇလႆႈၸႂ်ၵၼ်ႁဵတ်းသေသၢင်ႈၼႆ ဢမ်ႇၵျေႃႇသိူဝ်း ဢမ်ႇၵျေႃႇၸႂ် ႁဵတ်းဢၼ်လႂ်ၵေႃႈ ဢမ်ႇလႆႈမႃးမိူၼ်ၼင်ႇဢူၵ်းၼင်ႇၸႂ်ၶႃႈၼေႃႈ။ မၼ်းတဵမ်ထူၼ်ႈၼမ်လဵဝ်။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈၼႆႉၼႆ ပေႃးႁဝ်းၶႃႈ ၶႂ်ႈႁဵတ်းဢမ်ႇမိူၼ်ၵၼ်လႄႈ ၶႂ်ႈပဵၼ်ဢမ်ႇမိူၼ်ၵၼ်ၼႆ မၼ်းယူႇၸွမ်းၵၼ်ယၢပ်ႇ မၼ်းၵႂႃႇၸွမ်းၵၼ်ယၢပ်ႇ မၼ်းပဵၼ်ၽူဝ်မေးၵၼ်ယၢပ်ႇ မၼ်းပဵၼ်ၵူၼ်းပူၵ်းပွင်ၼႃႈဝၢၼ်ႈတႃမိူင်းၸွမ်းၵၼ်ယၢပ်ႇ ၼႆၶႃႈၼေႃႈ။ မိူၼ်ၼင်ႇၶိင်းႁဵင်ၶႃႈ ၶိင်းၵၢင်ႉ မႅၼ်ႈၵၼ်ၼႆၶႃႈလႃႈ။ ၼႆၵေႃႈ ပေႃးၶိင်းၵၢင်ႉ ပေႃးၶိင်းႁဵင်ၼႆ ပေႃးၼႆၵေႃႈ ၶႃႈဢမ်ႇယူႇၸွမ်းၵၼ်ႁိုင်လႆႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ မိူၼ်ၼင်ႇၽၢႆႇပႃႇတီႇၵၢၼ်ဝၢၼ်ႈၵၢၼ်မိူင်းၵေႃႈ ၼၼ်ႉၵၼ်ၼေႃႈ။ ပေႃးမီးၵႅမ်မႃးၶတ်းၶၢင်ႉၶတ်းၶၢင် ပႃႇတီႇသိူဝ်ၽိူၵ်ႇၼၼ်ႉၼေႃႈ။ ၵႅမ်ပႃႇတီႇသိူဝ်ၽိူၵ်ႇၼၼ်ႉမႃး ဝႃႈႁင်းႁူဝ်ၼႃႈၼႆႉၼႃႇၼႆၵေႃႈ ႁူဝ်ၼႃႈဢမ်ႇပေႃးၵေႃႈ ၵႅမ်တေပေႃး တေပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ ၵူႈလွင်ႈလွင်ႈၼႆႉ ႁႂ်ႈပွင်ႇၸႂ်ၼိူဝ်ၵၼ် ဢီႈသင်သေဢမ်ႇဝႃႈ ႁႂ်ႈတႅၵ်ႇလႅင်းၵၼ်ၼေႃႈ ႁႂ်ႈမၼ်းတႅၵ်ႇလႅင်းၼႄၵၼ်ၼႆႉ မၼ်းၵျေႃႇၼႃႇၶႃႈၼႃႇ။ ၵူၼ်းႁဝ်းၶႃႈၼႆႉ ၸဵမ်ၽၢၼ်ၸဵမ်မီး ႁဝ်းၽၢၼ်ၼႆၵေႃႈ ႁဝ်းယူႇၸွမ်းၽဝၸၢတ်ႈပၢၼ် ႁဝ်းပဵၼ်ၵူၼ်းၽၢၼ်ၼႆၵေႃႈ ပေႃးဢမ်ႇလၵ်ႉၵိၼ်ပိူၼ်ႈၼႆ ၼွၼ်းလပ်းလီၼႃႇၶႃႈၼေႃႈ။ ၵမ်းၼႆႉ ႁဝ်းပဵၼ်ၵူၼ်းမၢၵ်ႈၵူၼ်းမီးလူင်ၼႆ ႁဝ်းၵေႃႈသမ်ႉၵႂႃႇလၵ်ႉပိူၼ်ႈသေလႄႈမႃး မီးမႃး ႁဝ်းသမ်ႉၵႂႃႇပႅတ်ႉလႅၼ်ပိူၼ်ႈသေလႄႈ မီးငိုၼ်းမီးၶမ်းမႃးၼႆၵေႃႈ ဢလူဝ်ႇၼႆၵေႃႈ ဢမ်ႇၵျေႃႇၶႃႈၼေႃႈ။ မိူၼ်ၼင်ႇႁဝ်းဝႃႈ မႃးႁဵတ်းၵၢၼ်ၸွမ်းႁဝ်းလႄႈ ပေႃးဝႃႈႁဵတ်းၼႆၼႆ မီးလၢႆးလႆႈ ပေႃးသူႁႃၵူၼ်းၶဝ်ႈမႃးထႅင်ႈၵေႃႈ သူတေမီးငိုၼ်းထႅင်ႈ၊ ပေႃးသူႁႃၵူၼ်းမႃး 10 ၵေႃႉၵေႃႈ သူတေငိုၼ်းၼမ်ၶိုၼ်ႈမႃး ဢၼ်ဝႃႈၼၼ်ႉၼႆ။ ဢၼ်ၼႆႉမၢႆထိုင်ဝႃႈ ပႅတ်ႉလႅၼ်ၵၼ်ၼေႃႈ။ သမ်ႉဝႃႈႁဝ်းပႅတ်ႉလႅၼ်ပိူၼ်ႈ လႆႈငိုၼ်းလႆႈၶမ်းမႃးၼမ်ထၢၼ်ႇလႆႈၵႄႈၼႆ ၸွင်ႇၸႂ်ႁဝ်းၵျေႃႇၶႃႈ ဢမ်ႇၵျေႃႇၶႃႈၼေႃႈ။ ဝၼ်းၼိုင်ႈမႃး ပိူၼ်ႈတေဝႃႈႁဝ်း၊ ဝၼ်းၼိုင်ႈပိူၼ်ႈမႃး ပိူၼ်ႈတေလႃႇၸိူင်ႉႁဝ်းၸိူင်ႉႁိုဝ်ၼႆ မၼ်းတေမီးမႃးၸိူင်ႉၼႆၶႃႈၼေႃႈ။ ယွၼ်ႉၼႆ ဢၼ်တီႈႁဝ်းၶႃႈဝႃႈ ၵၢၼ်တီႈ ယၢင်ႇၶႃႈ မီးမႃးၸွမ်းလူၺ်ႈလွင်ႈပႅတ်ႉလႅၼ်သေလႄႈ မီးၼႆၵေႃႈ ဢမ်ႇၵျေႃႇၸႂ်ၶႃႈၼေႃႈ။ ႁဝ်းဢမ်ႇမီးသင်လႄႈ ႁဝ်းဢမ်ႇလႆႈပႅတ်ႉလႆႈလႅၼ်ၽႂ် ႁဝ်းဢမ်ႇလႆႈလၵ်ႉဢလိူတ်ႈၽႂ်မႃးၵိၼ်ၼႆၵေႃႈ ၵျေႃႇၸႂ်ၼႃႇၶႃႈ။ ၶမ်ႈၼႆႉ မီး ၶဝ်ႈၼႆႉမီးတႃႇၶမ်ႈၼႆႉၵေႃႈ မိူဝ်ႈၽုၵ်ႈၸင်ႇၵွႆႈႁႃထႅင်ႈၼႆၵေႃႈ ယင်းလပ်းလီယူႇဢႃႈ။ သင်ႁဝ်းၵႂႃႇပႅတ်ႉၵႂႃႇလႅၼ်ပိူၼ်ႈမႃး ၵႂႃႇလၵ်ႉပိူၼ်ႈမႃးၵိၼ်တႄႉ မီးပေႃးတဵမ်ႁိူၼ်းတဵမ်ယေးမႆႈၵေႃႈ ဢမ်ႇလပ်းလီၶႃႈ ဢမ်ႇလပ်းဝၢၼ်ၶႃႈၼေႃႈ။ ပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ၶႂ်ႈၽၢၵ်ႇထိုင်ဝႃႈ လွင်ႈမၢၵ်ႈမီးလႄႈ လွင်ႈတၢင်းၽၢၼ်ၼၼ်ႉ တၢႆၵႂႃႇ ဢမ်ႇဢဝ်ၵႂႃႇၶိုၼ်း ဢမ်ႇဢဝ်ၵႂႃႇသေလွင်ႈၶႃႈၼေႃႈ။ ၵူၺ်းၵႃႈ ဢၼ်တေၵႂႃႇၸွမ်းႁဝ်း ဢၼ်ဝႃႈၼၼ်ႉတႄႉ မီးဢၼ်ၵဝ်ႇဢၼ်ယွၵ်ႇၶႃႈၼေႃႈ။ မီးဢၼ်ပိုၼ်းလီပိုၼ်းႁၢႆႉၼႆၶႃႈ ၵႂႃႇၸွမ်းႁဝ်း ႁဵတ်းၵႂႃႇၸွမ်းႁဝ်းလႃႇၼႆ။ ပေႃးဝႃႈတၢႆၼႆ ပေႃးဝႃႈပဵၼ်ၵူၼ်းယၢမ်ႈႁဵတ်း မိူၵ်ႈႁဵတ်းလိူင်ႈၵေႃႈဝႃႈ တၢႆၵေႃႈ ယႃႇႁႂ်ႈမႃးၵိူတ်ႇထႅင်ႈလႃႈ။ ၸူမ်းမႃးၸူမ်းၼႆၵၼ်ၼေႃႈ၊ ပိူၼ်ႈတေလႃႇၸွမ်းလင် ပိူၼ်ႈတေဝႃႈၸွမ်းလင်ထႅင်ႈ ဢၼ်ၼႆႉၼႃႇ ၵႂႃႇၸွမ်း။ ပေႃးလႆႈႁဵတ်းပိုၼ်းလီဝႆႉၵေႃႈ ၵေႃႉၼႆႉယၢမ်ႈႁဵတ်းၵၢၼ်လီဝႆႉ ဢၼ်ၼႆႉဢၼ်ၼၼ်ႉ လီသေလၢႆတႄႉ။ ၵႂႃႇတူၵ်းတီႈလႂ်ၵေႃႈ ႁႂ်ႈပဵၼ်ၵူၼ်းလီ ႁဵတ်းၼႆၵၼ်ၼေႃႈ။ တူၵ်းတီႈၶီ ၶႂ်ႈတီႈတီႈမျၢတ်ႈၼႆၵၼ်ၼေႃႈ။ ပိူၼ်ႈၵေႃႈ သူးတွင်းပၼ်ၸိူင်ႉၼႆ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈ မိူဝ်ႈဢၼ်ဝႃႈ ၸဝ်ႈၵဝ်ႇ ၶႂ်ႈႁဵတ်းၶႂ်ႈသၢင်ႈလႄႈ ၸဝ်ႈၵဝ်ႇႁဵတ်းလႆႈၼၼ်ႉ ႁဵတ်းလႆႈလႄႈၶႃႈလႃႈ။ မိူဝ်ႈဢၼ်ၸဝ်ႈၵဝ်ႇ တိုၵ်ႉၶႂ်ႈလႃႇၼၼ်ႉၵေႃႈ လႃႇလႆႈလႄႈၶႃႈလႃႈ။ ဢမ်ႇပဵၼ်သင် မိူဝ်ႈတိုၵ်ႉလႃႇလႆႈၶႃႈၼေႃႈ။ ဢၼ်ၼႆႉ ၶႃႈပၼ်ႁႅင်းၵူႈမဵဝ်းၶႃႈလႃႈ။ ဢၼ်လႃႇလႆႈလႄႈၵေႃႈ ပၼ်လႃႇလႆႈၶႃႈ ဢမ်ႇပဵၼ်သင်။ ဢၼ်ႁဵတ်းၵႂႃႇဢၼ်လီၵေႃႈ ႁဵတ်းလႆႈလႄႈၶႃႈ ဢမ်ႇပဵၼ်သင်။ ႁဵတ်းလႄႈ ဢမ်ႇပဵၼ်သင်ၼႆ လႃႇလႆႈလႄႈၵေႃႈ ဢမ်ႇပဵၼ်သင်လႃႇ။ မၼ်းၸၢင်ႈပဵၼ်သင်လႃႇ တွၼ်ႈတႃႇႁဝ်းဢမ်ႇလႆႈလႃႇပိူၼ်ႈၶႃႈလူး။ မၼ်းလႃႇၵေႃႈ မၼ်းၶၢမ်ႇၶိုၼ်းၵၼ်ၼႃႇ၊ မၼ်းၽိတ်းပိူၼ်ႈၵေႃႈ မၼ်းၵေႃႈၺႃးၶိုၼ်းၵၼ်ၼႃႇ။ ၼႆႉဢမ်ႇၸႂ်ႈၶႃႈ။ မၼ်းၸင်းပိူၼ်ႈၼႆၵေႃႈ လွင်ႈလိူတ်ႇလွင်ႈမႆႈၼၼ်ႉ ထိုင်တူဝ်ထိုင်ၸႂ်ၵၼ်တင်းပိူၼ်ႈဢေႃႈ။ မၢင်ၵေႃႉမၢင်ၵူၼ်းၼႆႉ မၼ်းလၵ်ႉလွမ်ၸင်းႁဝ်းၼႆ ႁဝ်းယင်းဢမ်ႇႁူႉတူဝ်ႁဝ်းၵၼ်လႃႈ။ ႁဝ်းဢမ်ႇႁူႉတူဝ်ႁဝ်းဝႆႉ ပိူၼ်ႈယင်းဢမ်ႇႁူႉတူဝ်ၼႆ မၼ်းၶႂ်ႈၸင်းပိူၼ်ႈႁိုဝ်ၸင်း ၸင်းမၢၵ်ႇတႃႁဝ်းၶႂ်ႈတႅၵ်ႇယဝ်ႉ ႁဝ်းဢမ်ႇသူၼ်ၸႂ်ၼိူဝ်မၼ်းၼႆၵေႃႈ မၼ်းၸင်းႁိုဝ်ႁဝ်း။ ဝၼ်းၼိုင်ႈမႃးၵေႃႈ ႁၢႆၵႂႃႇမၼ်း မၼ်းၵေႃႈပဵၼ်ၽိုၼ်းပဵၼ်ၾႆး လိူတ်ႇလိူတ်ႇမႆႈမႆႈ မိူၼ်ၼင်ႇမၼ်းၶႂ်ႈပိူၼ်ႈၽဵတ်းၼႆ မၼ်းၵေႃႈၵိၼ်မၢၵ်ႇၽိတ်ႉ မၼ်းၵေႃႈၵိၼ်မၢၵ်ႇၽိတ်ႉၼမ်ၼမ် မၼ်းၵေႃႈၽဵတ်းလႆႈၶႃႈ။ ၵေႃႉဢၼ်ဢမ်ႇလႆႈၵိၼ်မၢၵ်ႇၽိတ်ႉ မၼ်းၽဵတ်းၶႃႈ။ ၵေႃႉဢၼ်မႃးၸင်းႁဝ်းၼၼ်ႉၼႆ ပေႃးႁဝ်းဢမ်ႇလႆႈၸင်းမၼ်း ပေႃးႁဝ်းဢမ်ႇလႆႈသူၼ်ၸႂ်မၼ်းၵေႃႈ မၼ်းပဵၼ်ႁင်းမၼ်းၵူၺ်း ပဵၼ်ၽိုၼ်းပဵၼ်ၾႆးႁင်းမၼ်းၵူၺ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ၶႂ်ႈၽၢၵ်ႇထိုင် ၵူၼ်းႁဝ်းၶႃႈ မိူဝ်ႈပႆႇတၢႆၼႆႉ ၶတ်းၸႂ်ႁဵတ်းၶႃႈလႄႈ ၵၢၼ် တႃႇတေပူၵ်းပွင် လွင်ႈၶိုၼ်ႈယႂ်ႇၼႆႉ ဢမ်ႇဝႃႈပၢႆးပိင်ႇၺႃႇ ဢမ်ႇဝႃႈတႃႇၼႂ်း တူင်ႇဝူင်းၵူၼ်း ဢီႈသင်ၵေႃႈလီၶႃႈၼေႃႈ။ ၸဝ်ႈၵဝ်ႇႁဵတ်းဝႆႉၼႆႉ မၼ်းၵႂႃႇတၢင်းလႂ်ၶႃႈၼေႃႈ။ ႁဵတ်းသင်လႄႈ မၼ်းၵႂႃႇတၢင်းလႂ် ပိူင်တႅၵ်ႈႁဝ်းၶႃႈ ယၢမ်ႈၸွႆႈထႅမ်ၵူၼ်းၵူၼ်းၼၼ်ႉၼႆႉ ႁဝ်းဢမ်ႇမုင်ႈမွင်းႁႂ်ႈမႃးၸွႆႈထႅမ်ႁဝ်းသေတႃႉၼႆၵေႃႈ ၼႂ်းၸႂ်မၼ်း ယိူင်းဢၢၼ်းဝႆႉဢၼ်လဵဝ်ၵၼ်ၼေႃႈ။ ပၢတ်ႇၼႃႈပၢတ်ႇတၢင်ႇပွၵ်ႈတၢင်ႇလႂ် တေၶႂ်ႈၸွႆႈထႅမ်ၶဝ်ၶိုၼ်း တေၶႂ်ႈပၼ်ၶဝ်ၶိုၼ်းၼႆ ႁဝ်းၶႃႈ မီးငိုၼ်းၵႂႃႇၸွႆႈထႅမ်ၵူၼ်းၽၢၼ်ၼႆၶႃႈလႃႈ ပိူင်တႅၵ်ႈ။ ၵူၼ်းၽၢၼ်ၼၼ်ႉ မၼ်းဢမ်ႇမီးငိုၼ်းမႃးတွပ်ႇၶိုၼ်းၵုင်ႇႁဝ်းသေတႃႉ မႃးပၼ်ႁဝ်းၶိုၼ်းသေတႃႉ ဢဝ်ငိုၼ်းမႃးပၼ်ႁဝ်းၶိုၼ်းသေတႃႉၵေႃႈ မၼ်းၵႂႃႇမီးမၢၵ်ႇမူင်ႈမၢၵ်ႇလၢင်းမႃး မၼ်းၵႂႃႇမီးဢၼ်လီဢၼ်ဝၢၼ်မႃး မၼ်းၵႂႃႇမီး တီႈဢၼ်မၼ်းမီး ႁဝ်းဢမ်ႇမီးၼၼ်ႉ မၼ်းတေႁႃမႃးပၼ်ႁဝ်းၵေႃႈ ၸၢင်ႈပဵၼ်လႆႈၶႃႈ။ မၢင်ၵေႃႉမၢင်ၵူၼ်း မၢင်ပိူင်တႅၵ်ႈမၼ်း ငၢႆႈငၢႆႈၶႃႈၼေႃႈ။ ႁဝ်းပဵၼ်သထေးလူင် ႁဝ်းယၢမ်ႈၸွႆႈထႅမ်ၵူၼ်းၽၢၼ် ဢၼ်တုၵ်ႉၶၶၢၼ်ၸႂ်။ မၼ်းဢမ်ႇမီးၵေႃႈ ဢဝ်ၵႂႃႇႁႂ်ႈလႄႈ ၸွႆႈႁႂ်ႈၵူၼ်း 1000 2000 10,000 20,000 ၼႆႉ ပၼ်ၵႂႃႇ။ ဝၼ်းတၢင်းၼႃႈမႃးၼႆႉ မၼ်းတေလၵ်ႉလွမ်ၵိၼ်းၸႃးၵၼ်ၼေႃႈ။ ၵႂႃႇႁၼ်မၢၵ်ႇမႆႉ ဢၼ်တီႈၶိင်းသထေး ယၢမ်ႈလႆႈၵိၼ်ၼၼ်ႉၵေႃႈ မၼ်းတေဝႃႈ ၵဝ်တေမၢၵ်ႇမႆႉၼႆႉ မိူဝ်းတွၼ်းတႄႉ မၼ်းတေၶႂ်ႈၵိၼ်ၼႆၼႆႉ မိူၼ်ၸိူင်ႉဝႃႈ မၼ်းၵႂႃႇၼႂ်းႁူၺ်ႈၼႂ်းႁွင်ႈ ၵႂႃႇႁၼ်မၢၵ်ႇၶူမ်ဢႃႈ မၢၵ်ႇႁၢင်ႈယဝ်ႉၼေႃႈ မၢၵ်ႇဢၼ်မီးယူႇၸွမ်းၼႂ်းထိူၼ်ႇၼႂ်းၶိူဝ်း ၸိူဝ်းဢၼ်ၶိင်းသထေး ယၢမ်ႈလႆႈၵိၼ်ၼၼ်ႉ ယၢမ်ႈၵႂႃႇႁွတ်ႈၵႂႃႇထိုင်ၼၼ်ႉၼႆႉ မၼ်းတေႁႃမႃး မႃးတွၼ်းၵၼ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵုင်ႇၶုၼ်းမုၼ်ငဝ်း မၼ်းဢမ်ႇႁူင်ႇႁၢႆၸိူင်ႉၼႆၶႃႈ။ မၼ်းတွပ်ႇတႅၼ်းၵၼ် မၼ်းလဵဝ် မႃးပၼ်ၶိုၼ်း မၼ်းလဵဝ်ၵၼ်ၼေႃႈ။ မၼ်းပဵၼ်ၸိူင်ႉၼႆ။ မၢင်ပွၵ်ႈမၢင်လႂ် ၶႃႈယူႇတီႈၼႆႈ ဢၼ်ပိူၼ်ႈယၢမ်ႈပၼ်ၶႃႈ ၶႃႈၵေႃႈယၢမ်ႈပၼ်ပိူၼ်ႈၵၼ်ၼေႃႈ။ ပေႃးပိူၼ်ႈပၼ်ၶႃႈၼႆ ၼမ်ႉၸႂ်ၶႂ်ႈပၼ်ပိူၼ်ႈ မီးမႃးလဵဝ်။ မၢင်ၵေႃႉမၢင်ၵူၼ်း ဢမ်ႇၸႂ်ႈတႆးၶႃႈၼႃႇ၊ ပိူၼ်ႈပဵၼ်ၾိလိပ်ႉပိၼ်း ပိူၼ်ႈပဵၼ်ၶႄႇၼႆၶႃႈၼေႃႈ။ ၶဝ်သိုဝ်ႉၶဝ်မုၼ်းၶဝ်ပွင်း ၼမ်ႉသူမ်ႈၼမ်ႉဝၢၼ် ၵႆႉပၼ်ၶႃႈ။ ၶႃႈသမ်ႉတေဢဝ်ႁၢင်ႈပၼ်ၶဝ်ၶိုၼ်းၼႆ ၶႃႈလၵ်ႉလွမ်ဝူၼ်ႉၼႂ်းၸႂ်ၶႃႈ။ ၵမ်းၼႆႉ ပေႃးၶႃႈမီးၵူၺ်ႈမႃး ၵူၺ်ႈၶႃႈသုၵ်းမႃး ၶႃႈၵေႃႈဢဝ်ၵူၺ်ႈတွၼ်ႈၶဝ်ၼႆ။ မၼ်းပဵၼ်ၸိူင်ႉၼႆၵၼ်ၼေႃႈ။ ႁူဝ်တွင်ၼႆႉ ပေႃးမၼ်းၶၢင်ၼႆ ႁၢင်တွင်မၼ်းတိုၼ်းဝၢႆႇၸွမ်းလဵဝ်ၶႃႈ။ ႁူဝ်တွင်ၶၢင်လႄႈ ႁၢင်တွင်ဝၢႆႇၼႆႉ ပွၵ်ႈၼႃႈၶႃလိုၼ်း မၼ်းၸၢင်ႈဝၢႆႇၸွမ်းၵၼ်ထႅင်ႈ၊ မၼ်းၵႂႃႇၶၢဝ်းယၢဝ်း မၼ်းၵႂႃႇၶၢဝ်းႁိုင်ၵၼ်ၼေႃႈ။ ယွၼ်ႉၼႆ ၶႂ်ႈၽၢၵ်ႇထိုင်ဝႃႈ ၵူၼ်းႁဝ်းၶႃႈၼႆႉ ယႃႇပေၶႂ်ႈၵိၼ်ၶွင်လၢႆပိူၼ်ႈမဵဝ်းလဵဝ်၊ ယႃႇပေၶႂ်ႈပႅတ်ႉလႅၼ်ၵိၼ်ပိူၼ်ႈသေလႄႈ ပဵၼ်ၵူၼ်းမၢၵ်ႈၵူၼ်းမီး။ ၶႂ်ႈၽၢၵ်ႇထိုင်ၸိူဝ်းၼႆႉၶႃႈၼေႃႈ။ ပေႃးၸဝ်ႈၵဝ်ႇမီးလၢႆးၵႃႉလၢႆးၶၢႆ မီးလၢႆးလႆႈမႃးလႄႈ ပဵၼ်ၵူၼ်းမၢၵ်ႈၵူၼ်းမီးမႃးၼႆ သမ်ႉယႃႇပေလိုမ်း ၸွႆႈၸိူဝ်ႉၸွႆႈၶိူဝ်း ၸွႆႈၸိူဝ်းဢၼ်တေပူၵ်းပွင် ၼိူဝ်ႉလိူတ်ႈၸိူဝ်ႉၶိူဝ်းႁဝ်းၶိုၼ်းၼၼ်ႉၶႃႈၼႃႇ။ ပိူၼ်ႈဝႃႈ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉၼႆ ႁဝ်းပဵၼ်တႆးၼင်ႇၵၼ် ႁဝ်းၶႃႈဢမ်ႇမေႃႁၵ်ႉၵၼ်ၼႆ ႁဝ်းသုမ်းၸၢတ်ႈႁဝ်းၶႃႈ။ ႁဝ်းပဵၼ်တႆးၼင်ႇၵၼ်လႄႈ ႁဝ်းၶႃႈသမ်ႉ မႃးၽိတ်းမႃးမေႃးၵၼ် ဝႃႈၼႂ်းမိူင်းတႆး ဝႃႈၼႂ်းမိူင်းထႆးၸိူဝ်းၼႆႉ ဢၼ်မႃးယူႇၼႂ်းမိူင်းထႆးၵေႃႈၽိတ်းၵၼ် ဢၼ်ယူႇၼႂ်းမိူင်းတႆးၵေႃႈႁၢမ်းၵၼ်ၼႆတႄႉ ဢၼ်ၼႆႉပဵၼ်သုမ်း ပဵၼ်သုမ်းၶႃႈၼေႃႈ၊ သုမ်းသွင်လၢႆး သၢႆးသွင်လုမ်ႈမႃးဢႃႈ၊ သုမ်းတင်းသွင်ၽၢႆႇဢႃႈ။ ပိူင်တႅၵ်ႈ ႁဝ်းမီးတႆးၵေႃႉၶႃႈၼေႃႈ၊ ႁဝ်းမီးတႆးၵေႃႉလီ။ ပေႃးႁဝ်းၽိတ်းတႆးၵေႃႉႁဝ်း တႆးၵေႃႉႁဝ်းၵေႃႈသုမ်းဢႃႈ၊ ႁဝ်းၵေႃႈသုမ်းတႆးၵေႃႉ၊ တွၼ်ႈတႃႇႁဝ်းတေလီၵၼ်ၵေႃႈဢမ်ႇမီးဢႃႈ။ ၵမ်းၼႆႉ ပွၵ်ႈၼႃႈၶႃႈလိုၼ်းမႃး ႁဝ်းသမ်ႉတေၵႂႃႇႁႃတႆးၵေႃႉ မိူၼ်ၼင်ႇၵူၼ်းၵူၼ်းၼၼ်ႉၼႆ ၸွင်ႇတေႁႃယၢပ်ႇၶႃႈ၊ ယၢပ်ႇၶႃႈ။ တႆးၵေႃႉလီမႃးၼႆႉ ႁႃယၢပ်ႇ။ တႃႇတေၽိတ်းတႆးၵေႃႉလီမႃးၼၼ်ႉ ႁဝ်းသမ်ႉႁဵတ်းႁိုဝ်လႄႈၽိတ်း၊ ဢၼ်ၼႆႉ ႁဝ်းၶႃႈလူဝ်ႇဝူၼ်ႉၶိုၼ်းၶႃႈ။ မၢင်ၵေႃႉ တႆးၵေႃႉလီၼၼ်ႉ ပိူၼ်ႈႁဵတ်းလီတေႃႇႁဝ်း ႁဝ်းဢမ်ႇႁဵတ်းလီတေႃႇပိူၼ်ႈၼႃႇ လႄႈႁဝ်းၽိတ်းၶႃႈ။ တီႈဢၼ်ဢမ်ႇႁဵတ်းလီတေႃႇပိူၼ်ႈၼၼ်ႉၼႆႉ မၼ်းမီးလွင်ႈငမ်းငဝ်းၵၼ်မႃးၶႃႈ။ ပိူင်တႅၵ်ႈမၼ်း တႆးၵေႃႉလီၵၼ် ပၼ်ၵူႈငိုၼ်း ႁိမ်ငိုၼ်းၵၼ်ၸိူင်ႉၼႆ ပၼ်ဢလၢင်းၵႃႉၶၢႆၵၼ်ၸိူင်ႉၼႆ ပၼ်ၵႃႈၵႃႉၵႃႈၶၢႆ ဢဝ်ဢလၢင်းႁၢႆယဵၼ်သီႇ ပေႃးၸဝ်ႈၵႆႉယွၼ်း ပေႃးၸဝ်ႈၵမ်းၵမ်းယွၼ်းမႃး ႁႃးဢမ်ႇမီးလႄႈ ႁႃးၵူႈ ႁႃးဢမ်ႇမီးလႄႈ ႁႃးယိမ်ၼႃႇ ပေႃးႁႃးမီး ႁႃးတေတႅၼ်းၼႃႇ ပေႃးႁႃးမီး ႁႃးတေပၼ်ၼႃႇ။ ဢၼ်ဝႃႈ ပေႃးမီးလႄႈ တေပၼ်မႃးလႄႈ ၸႂ်ႈ မိူဝ်ႈလႂ်လႃႇ သမ်ႉတေမီး ၵေႃႉဢၼ်ပၼ်မႃးၼၼ်ႉ မၼ်းလႆႈၶၢမ်ႇႁိူဝ်ႉၶၢမ်ႇမွႆႈသေ လႆႈငိုၼ်းမႃးၶႃႈ။ ပေႃးႁဝ်းဢမ်ႇၶတ်းၸႂ်သေလႄႈ ႁႃႁႂ်ႈမၼ်းတႅၼ်းမၼ်းၶိုၼ်းလႆႈၼႆ တၢင်းၽိတ်းမီးတီႈႁဝ်းၵမ်းလဵဝ် ဢမ်ႇၸႂ်ႈၶႃႈ။ တၢင်းၽိတ်းၼႆႉ မၼ်းယူႇတီႈၵူၼ်းမႃးယွၼ်းၶႃႈ။ သင်ၸိူဝ်ႉႁဝ်းဢမ်ႇၵႂႃႇၵူႈၵႂႃႇႁိမ်မၼ်း ၸွင်ႇမၼ်းတေမႃးယွၼ်းႁဝ်းႁိုဝ်။ ဢၼ်ၼႆႉ ဝူၼ်ႉတူၺ်းၶႃႈၼႃႇ။ ပေႃးႁဝ်းဢမ်ႇထၢၼ်ႇပေလႆႈ ပေႃးႁဝ်းဢမ်ႇၶၢမ်ႇတႅၼ်းလႆႈ ဢဝ်ႁဵတ်းသင်ၶႃႈ ၶွင်ပိူၼ်ႈ ငိုၼ်းပိူၼ်ႈ။ ဢၼ်ၼႆႉ ပဵၼ်တၢင်းၽိတ်းၵေႃႉဢၼ်ပႅတ်ႉလႅၼ်ၵမ်းလဵဝ်ၶႃႈၼႃႇ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈ ဢၼ်တီႈဝႃႈ ၽိတ်းတႆးၵေႃႉလီဝႃႈၼၼ်ႉ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ပေႃးယူႇတီႈၸဝ်ႈၵဝ်ႇဝႃႈ ၵဝ်ဢမ်ႇမီးလႄႈ ၵဝ်ၵူႈၼႃႇ၊ ၵဝ်ဢမ်ႇမီးလႄႈ ၵဝ်ႁိမ်ၼႃႇ၊ ပေႃးႁၼ်ၵဝ်မီး ၵဝ်ၸၢင်ႈၵူႈယၢင်ႇ၊ ပေႃးၵဝ်မီးလႄႈ ပေႃးၵဝ်မီး ၵဝ်ၸၢင်ႈႁိမ်ႁဵတ်းသင်။ ဢၼ်ၼႆႉပဵၼ်ၵႂၢမ်းတိုဝ်းၶႃႈ။ ၸႂ်ႈယူႇ ပေႃးမီး မၼ်းၵေႃႈၵူႈပိူၼ်ႈ၊ ပေႃးမီး မၼ်းၵေႃႈႁိမ်ပိူၼ်ႈ ၸႂ်ႈ။ ၵူၺ်းၵႃႈ မိူဝ်ႈႁဝ်းၵႂႃႇယိမ်ပိူၼ်ႈၼၼ်ႉ ၸွင်ႇႁဝ်းမီးဝႆႉႁႃႉ လွၵ်းလၢႆးတႃႇတေၶိုၼ်းတႅၼ်းၶိုၼ်းလႆႈ တႃႇတေပၼ်ၶိုၼ်းလႆႈၼၼ်ႉ ၸွင်ႇႁဝ်းမီးလွၵ်းလၢႆး။ ပေႃးႁဝ်းဢမ်ႇမီးလွၵ်းလၢႆးၼႆ ႁဝ်းယႃႇပေဢဝ်ၶႃႈလႄႈ ယႃႇပေႁဵတ်းၶႃႈလႄႈ။ ၶၢင်ႈၵူႈငိုၼ်းပိူၼ်ႈ ႁူဝ်မိုၼ်ႇၼႆႉ ပေႃးၶႃႈဢမ်ႇဢၢၼ်းတႅၼ်းလႆႈ ၶႃႈဢမ်ႇၵူႈၶႃႈ။ ၶႃႈၵူႈငိုၼ်းပိူၼ်ႈႁူဝ်ၸွႆႉ ပေႃးၶႃႈဢမ်ႇဢၢၼ်းတႅၼ်းလႆႈ ၶႃႈဢမ်ႇၵူႈ။ ၶႃႈလႆႈပဵၼ်ၼမ်ႉၸႂ်ၸိူင်ႉၼႆ။ ၶႃႈမႃးတိုၵ်းသူၼ်းလွင်ႈတႃႇတေလူႇတေတၢၼ်းဢၼ်ၼၼ်ႉၼႃႇ ပေႃးၶႃႈဢမ်ႇယိူင်းဢၢၼ်း ၶႃႈဢမ်ႇဢၢၼ်းႁဵတ်းၸႅင်ႈၸႅင်ႈလႅင်းလႅင်း ဢၼ်ႁဝ်းၶႃႈဢုပ်ႇၵၼ်ဝႆႉၸိူင်ႉၼၼ် ပေႃးဢမ်ႇၸႅင်ႈလႅင်း ၶႃႈၵေႃႈဢမ်ႇႁဵတ်းၶႃႈ။ ယွၼ်ႉပိူဝ်ႈၼႆ မၢင်ဢၼ်မၢင်လွင်ႈ ပီႈၼွင်ႉႁဝ်းတေဝႃႈ ဢၼ်ႁဵတ်းမႃးၸိူင်ႉၼၼ်ဝႃႈ တေႁဵတ်းၼၼ် တေႁဵတ်းၼႆ တေထၢႆႇႁုပ်ႈထၢႆႇႁၢင်ႈ ယႃႇလႄႈဢဝ်လူင်းၽဵတ်ႉၼႆ ဢၼ်ၼၼ်ႉၵေႃႈ ၶႃႈဢဝ်လူင်းပၼ် မိူၼ်ႁဵတ်းၵျွင်းၸိူင်ႉၼၼ်ၵေႃႈၼေႃႈ။ ၵူၺ်းၵႃႈ ပႆႁူမ်ၸူမ်းၼၼ်ႉတႄႉ ၸႂ်ႉၶဝ်ထၢႆႇမႃးၵေႃႈ ပႆႇထၢႆႇၶႃႈၼေႃႈ။ ၶႃႈဝႃႈ ႁဵတ်းထၢႆႇၵွပ်ႇဝႆႉတီႈၵျွင်းၼႆႉ ဢၼ်ၼၼ်ႉၵေႃႈ ဢမ်ႇပဵၼ်သင်ၶႃႈ။ ၵၢၼ်တီႈႁဝ်းၶႃႈ ႁူမ်ႈၵၼ်လူႇတႄႉ လူႇမိူဝ်းၸႅင်ႈၸႅင်ႈလႅင်းလႅင်းၶႃႈၼေႃႈ။ လွင်ႈငိုၼ်းၼၼ်ႉ မႅၼ်ႈၵႃႈၵေႃႈ လူႇမိူဝ်း ၵျွင်းၵေႃႈ တမ်းတုၵ်ႉသူဝ်းၶႃႈၼေႃႈ ဢမ်ႇပဵၼ်။ ယွၼ်ႉၼႆလႄႈ ဢီႈသင်သေဢမ်ႇဝႃႈ တၢင်းၽိတ်းၼႆႉ ႁဝ်းယႃႇပေၵႂႃႇၼႄးပိူၼ်ႈမဵဝ်းလဵဝ်။ မၢင်ပွၵ်ႈမၢင်လႂ်ၼႆႉ မၼ်းလုၵ်ႉတီႈႁဝ်းၵႂႃႇ ၵမ်ႈပႃႈၼမ်ၶႃႈၼေႃႈ ၵူၼ်းႁဝ်းၶႃႈၼႆႉ။ ပိူၼ်ႈဝႃႈ ပိူၼ်ႈၸီႉႁႃပိူၼ်ႈၼိဝ်ႉ မႃးႁႃသွင်သၢမ်ၼိဝ်ႉ ပေႃးဝႃႈပိူၼ်ႈၵေႃႈ လိူၼ်ႈမႃးႁႃႁဝ်း မၢင်ပွၵ်ႈမၢင်လႂ် ဢၼ်ၶႃႈလၢတ်ႈၸိူင်ႉၼႆၵေႃႈ ၶႃႈၵေႃႈမီးလွင်ႈယုပ်ႈယွမ်း လွင်ႈယုပ်ႈယွမ်းၼႂ်းသုၼ်ႇတူဝ်ၶႃႈၵေႃႈမီး။ ပေႃးတေဝႃႈ ပႂ်ႉႁႂ်ႈၶႃႈတဵမ်ထူၼ်ႈၵူႈလွင်ႈလွင်ႈၼႆ ၶႃႈၸင်ႇၵွႆႈလၢတ်ႈၼႆႉ တၢႆၵႂႃႇထႅင်ႈပၢၵ်ႇၸၢတ်ႈၵေႃႈ ၶႄႉၶႃႈဢမ်ႇပႆႇတဵမ်ထူၼ်ႈၵေႃႈ ၶႃႈဢမ်ႇႁူႉၼေႃႈ။ လွင်ႈတဵမ်ထူၼ်ႈဢၼ်မၼ်းၼၼ်ႉ ႁူတႃတိၼ်မိုဝ်းတႄႉ တဵမ်ထူၼ်ႈယူႇၶႃႈ။ ၵူၺ်းၵႃႈ ပၢႆးပိၺ်ႇၺႃႇ ဢမ်ႇတဵမ်ထူၼ်ႈၶႃႈ။ ယဝ်ႉၵေႃႈ ငိုၼ်းၶမ်း ဢမ်ႇတဵမ်ထူၼ်ႈၶႃႈ။ လွင်ႈယူႇသၢင်ႈၵိၼ်သဝ်းၵေႃႈ ဢမ်ႇပႆႇတဵမ်ထူၼ်ႈၶႃႈ။ လွင်ႈဢမ်ႇတဵမ်ထူၼ်ႈၼၼ်ႉ ပဵၼ်ၸိူင်ႉၼႆၶႃႈၼေႃႈ။ လွင်ႈတဵမ်ထူၼ်ႈၵူၼ်းၼႆႉ မၼ်းမီးပဵၼ်လၢႆၸိူဝ်ႉလၢႆမဵဝ်းပုၼ်ႉ။ တေလၢတ်ႈၵၼ် ႁူဝ်ပဵတ်းႁူဝ်ၵႆႇ လၢႆးယွႆႈယႅမ်ႉၵေႃႈ တေၼမ်ၶႃႈၼေႃႈ။ ယွၼ်ႉၼႆလႄႈ ပႂ်ႉႁႂ်ႈတဵမ်ထူၼ်ႈ ၵူႈၸိူဝ်ႉၵူႈလွင်ႈ ၸင်ႇၵွႆႈမႃးတိုၵ်းသူၼ်း ၸင်ႇၵွႆႈမႃးတွင်ႈတၵ်ႉၵၼ်ၼႆ မၼ်းတေထႅင်ႈလၢႆၸၢတ်ႈ ၶႃႈၵေႃႈဢမ်ႇႁူႉၶႃႈၼၼ်ႉၼေႃႈ။ ဢဝ်တိုဝ်ႉတၢင်းၶၢဝ်းယၢမ်း ဢၼ်ပိူင်ပဵၼ်ပိူင်မီး လၢတ်ႈလႆႈၸိူင်ႉႁိုဝ်ၵေႃႈလၢတ်ႈ ၶႆႈလႆႈၸိူင်ႉႁိုဝ်ၵေႃႈၶႆႈၼႄၵၼ် ပၼ်တၢင်းဢၼ်ထိုင်ၵႂႃႇ ၼိူဝ်ၽဵတ်ႉၼိူဝ်လႅင်း ႁႂ်ႈမၼ်းပဵၼ်ၾႆးတဵၼ်းဢွၼ်ႇ လႅမ်ႈၼိုင်ႈသေလႄႈ ပိူင်ႇပၼ် ႁႂ်ႈပီႈၼွင်ႉၶဝ် ပွင်ႇၸႅင်ႈ လႅင်းၸႂ်ၵၼ် တီႈဢၼ်ဝူၼ်ႉၽိတ်းဝူၼ်ႉပိူင်ႈၶႃႈၼေႃႈ။ ၵၢၼ်တီႈဢၼ်ဝူၼ်ႉၽိတ်းဝူၼ်ႉပိူင်ႈၼႆႉၵေႃႈ ပေႃးႁဝ်းၶႃႈ ဢမ်ႇလႆႈထွမ်ႇၶေႃႈသင်ႇၶေႃႈသွၼ် ၶေႃႈဢၼ်ပိူၼ်ႈမႃးတိုၵ်းသူၼ်းၼႆႉ ႁဝ်းၶႃႈဢမ်ႇပေႃးပွင်ႇၸႂ်ၶႃႈ မၢင်လွင်ႈမၢင်လၢႆး။ ႁဝ်းၶႃႈလႆႈထွမ်ႇၼမ်ၵေႃႈ လႆႈတၢင်းႁူႉၼမ်၊ ႁဝ်းၶႃႈလႆႈထွမ်ႇ ဢၼ်လီၼမ်ၼမ်ၼႆၵေႃႈ ဢၼ်တေမႄးပၼ်ႁူဝ်ၸႂ်ႁဝ်းၶႃႈၵေႃႈ တေလီမႃးၼမ်ၼမ်ၼႃႇၶႃႈၼေႃႈ။ ပိူၼ်ႈဝႃႈ ၵၢၼ်တီႈပိူၼ်ႈလၢတ်ႈမႃး တင်းမူတ်းတင်းသဵင်ႈၼႆႉတႄႉ ထွမ်ႇလႆႈတင်းမူတ်း ထွမ်ႇမူတ်း တင်းမူတ်းတႄႉ ထွမ်ႇလႆႈၶႃႈ။ ၵူၺ်းၵႃႈ တွၼ်ႈတႃႇႁဝ်းၶႃႈ တေႁဵတ်းၸွမ်းတင်းမူတ်းလႄႈ ၵဵပ်းဢဝ်တင်းမူတ်းၼႆႉ ဢမ်ႇႁဵတ်းလႆႈ ဢမ်ႇပဵၼ်လႆႈ ဢမ်ႇၵဵပ်းလႆႈမူတ်း တင်းမူတ်းတင်းသဵင်ႈ။ ဢမ်ႇၵဵပ်းလႆႈ တင်းမူတ်းတင်းသဵင်ႈသေလႄႈၵေႃႈ ၵဵပ်းလႆႈဢၼ်လႂ်ၼႆၵေႃႈ ဢဝ်ၼၼ်ႉသႂ်ႇၸႂ်ဝႆႉၶႃႈလႄႈ။ မိူၼ်ၼင်ႇဝႃႈ ပိူၼ်ႈဢဝ်ငိုၼ်းဢဝ်ၶမ်းဢဝ်သႅင်လူင်း ပိုၼ်ႉဝႆႉၸွမ်းတႃႈၸွမ်းတၢင်းၼႆ ႁဝ်းသမ်ႉၵႂႃႇၵဵပ်းၵွၼ်ႈႁိၼ်တႄႉ မၼ်းတေမီးၵႃႈမီးၶၼ်သင်လႃႇ။ ႁဝ်းၶႃႈလူဝ်ႇလႆႈၵဵပ်းဢဝ် ပဵၼ်ၵွၼ်ႈသႅင် ပဵၼ်ၵွၼ်ႈငိုၼ်းၵွၼ်ႈၶမ်းၼၼ်ႉ သႂ်ႇဢူၵ်းသႂ်ႇၸႂ်ဝႆႉၼၼ်ႉ ႁဝ်းၶႂ်ႈၶၢႆၶိုၼ်းၵေႃႈလႆႈၶႃႈၼႃႇ။ ပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈ တီႈဢၼ်ၵဵပ်းဢဝ်ၶေႃႈသင်ႇၶေႃႈသွၼ် တၢင်းႁူႉတၢင်းႁၼ် ဢၼ်ပိူၼ်ႈမႃး ပိုၼ်ၽႄႈၼိူဝ်ၾဵတ်ႉပုၵ်ႉၼႆႉၼႆႉ မၼ်းပဵၼ်ၽွၼ်းလီတွၼ်ႈတႃႇၵူၼ်းၵူႈၵေႃႉၶႃႈၼေႃႈ။ ဢၼ်ပိူၼ်ႈမႃးသႄႉမႃးၼဵၼ်းၼၼ်ႉၵေႃႈ ၼင်ႇႁိုဝ်တေဢမ်ႇၸႂ်ႈၵူၼ်းမိူၼ်ၶဝ်ၼႆၵေႃႈ ပဵၼ်ၽွၼ်းလီတွၼ်ႈတႃႇၵူၼ်းၵူႈၵေႃႉမိူၼ်ၵၼ်။ ဢၼ်ၶႃႈလၢတ်ႈၵၼ်ၼႆႉၵေႃႈ ၼမ်ဢေႃႈၶႃႈၼေႃႈ။ ပေႃးပီႈၼွင်ႉၶဝ် ႁၼ်ၽိတ်းၶဝ်လႆႈလႄႈ ႁၼ်လီၶဝ်လႆႈၼႆၵေႃႈ တႅမ်ႈတၢင်ႇပၼ်တၢင်းထိုင်မႃးၵေႃႈလႆႈၶႃႈၼေႃႈ။ မၢင်ပွၵ်ႈမၢင်လႂ် ၵူၼ်းႁဝ်းၶႃႈၼႆႉ မီးယူႇၶႃႈၼေႃႈ၊ ၼမ်ႉၸႂ်ၶႂ်ႈလူႇ ၶႂ်ႈတၢၼ်း ၶႂ်ႈၸွႆႈၶႂ်ႈထႅမ် ဢမ်ႇႁူႉၸၵ်းလွင်ႈၸၵ်းလၢႆး ဢမ်ႇႁူႉဝႃႈတေလူႇၶႂ်ႈၽႂ် ဢမ်ႇႁူႉဝႃႈတေဢူၼ်းတီႈၽႂ်ၼႆ မၼ်းတေယၢပ်ႇၸႂ်လွင်ႈၼႆႉ။ သင်ၸိူဝ်ႉဝႃႈ ၶႂ်ႈႁဵတ်း ၶႂ်ႈၸွႆႈ ၶႂ်ႈထႅမ်ၼႆ ၵပ်းသိုပ်ႇမႃး တီႈၶႃႈၶဝ်တေ ၵႃႈၼႃႇ ဢၼ်ၶႃႈပွင်ပဵၼ်လႆႈ ဢၼ်ၶႃႈႁၼ်လႆႈ ႁူႉၸၵ်းလႆႈၼႆ ၶႃႈတေတိတ်းတေႃႇ တိတ်းတၢမ်းပၼ်ၶႃႈၼေႃႈ။ ယွၼ်ႉၼႆလႄႈ ၵူႈလွင်ႈၵူႈလၢႆးၵူႈပၢႆးၼၼ်ႉ သင်ၸိူဝ်ႉဝႃႈ မီးၼမ်ႉၸႂ်ၼႆ လီၼႃႇၶႃႈၼေႃႈ။ ယႃႇဝႃႈ ၵၢၼ်ၵႂႃႇလူႇၵႂႃႇတၢၼ်း တီႈလႂ်တီႈၼိုင်ႈၶႃႈလႃႈ ႁဝ်းၶႃႈမီးၼမ်ႉၸႂ် လူႇၽြႃး ဝႆႈၽြႃးတႃႇသေႇၼႆၵေႃႈ ပဵၼ်ၽွၼ်းလီယဝ်ႉၶႃႈၼေႃႈ။ ႁဝ်းၶႃႈမီးတြႃး ႁဝ်းၶႃႈမီးၽြႃး ၶဵင်ႇၽြႃးၵေႃႈမီးဝႆႉ ႁဝ်းၶႃႈၵေႃႈဢဝ် ၶေႃႈသင်ႇသွၼ် ပ ပုတ်ႉထၽႃႇသႃႇၼေႃႈ သိမ်းဝႆႉၼႂ်းဢူၵ်းၼႂ်းၸႂ်။ ၽြႃးတႄႉ မီးဝႆႉၼႂ်းႁိူၼ်းၼႆႉ ၼႂ်းမွၵ်ႇႁူဝ်ၸႂ်ႁဝ်းၶႃႈ မီးတြႃးၼႆၵေႃႈ ဢမ်ႇလီဢေႃႈၶႃႈၼေႃႈ။ မီးလွင်ႈသင်ၶႃႈ။ တြႃးမီးၼႂ်းၸႂ်ဢၼ်လႂ်ၼႆ တြႃးၼႆႉ မၼ်းမီးၶေႃႈတႅပ်းတတ်း ဢၼ်လီဢၼ်ၸႃႉၵမ်းလဵဝ်ၶႃႈၼေႃႈ။ ပိူၼ်ႈလၢတ်ႈၸႃႉမႃးၵေႃႈ ဢမ်ႇၵိုင်ႉၵၢင်ႉၶီ၊ ပိူၼ်ႈလၢတ်ႈလီမႃးၵေႃႈ ဢမ်ႇၵိုင်ႉၵၢင်ႉယုမ်ႇ။ ဢၼ်ၼႆႉပဵၼ်တြႃးမီးၼႂ်းၸႂ်ၶႃႈၼေႃႈ။ ပိူၼ်ႈသႄႉၼႄးဝႃႈ ႁဝ်းဢမ်ႇလႅတ်းၼႆၵေႃႈ ႁဝ်းယႃႇပေၵိုင်ႉၵၢင်ႉၽိတ်းၸႂ်ၶႃႈ။ ပေႃးၸဝ်ႈၵဝ်ႇလႅတ်းၵေႃႈပေႃးၼႃႇ၊ ပိူၼ်ႈသႄႉၼႄးဝႃႈ ႁဝ်းပဵၼ်ၵူၼ်းၶီလၵ်ႉ ပေႃးၸဝ်ႈၵဝ်ႇဢမ်ႇလႆႈလၵ်ႉၵေႃႈ ဢမ်ႇၽိတ်းၸႂ်ၶႃႈ၊ ဢမ်ႇၸၢင်ႈၽိတ်းၸႂ်။ ၽႂ်ၶႂ်ႈလၢတ်ႈမႃး ၸိူင်ႉႁိုဝ်လၢတ်ႈလႃႈ။ ပေႃးၶႃႈဢမ်ႇလႆႈႁဵတ်း ဢမ်ႇလႆႈပဵၼ်ၼႆ ပဵၼ်ၶွင်မၼ်းၶိုၼ်းၵူၺ်း။ ယွၼ်ႉၼႆလႄႈ ၶႂ်ႈၽၢၵ်ႇထိုင်ႁႅင်းၸႂ်ပီႈၼွင်ႉၶဝ် ၸိူဝ်းဢၼ်ထုၵ်ႇၺႃးပိူၼ်ႈသႄႉပိူၼ်ႈၼႄး ထုၵ်ႇၺႃးဢၼ်ပိူၼ်ႈသႄႉပိူၼ်ႈဝႃႈ ၵႃႈပွင်ၵႃႈပဵၼ်ၼၼ်ႉ ယႃႇၸႂ်ႁူင်ႈၸႂ်တူၵ်း ယႃႇလဵၵ်ႉၸႂ် ယႃႇၸႂ်ၼွႆႉၶႃႈၼေႃႈ။ ဢၼ်တီႈပၼ်ႁႅင်းၸႂ်ၸဝ်ႈၵဝ်ႇ တႃႇသေႇၼၼ်ႉၼႆႉ လူဝ်ႇလႆႈမီးၼႂ်းၸႂ်ၸဝ်ႈၵဝ်ႇၶႃႈ။ ဢမ်ႇဝႃႈလုၵ်ႈႁဝ်း ဢမ်ႇဝႃႈမေးႁဝ်း ဢမ်ႇဝႃႈပီႈၼွင်ႉၸိူဝ်ႉၶိူဝ်းၼႆႉ ပိူၼ်ႈၸွမ်းပၼ်ႁႅင်းၸႂ်ႁဝ်းတႃႇသေႇၶႃႈ။ ပေႃးတၢင်းလွင်ႈဢၼ်တီႈပၼ်ႁႅင်းၸႂ်ၸဝ်ႈၵဝ်ႇသေလႄႈ သမ်ႉမီးၼႂ်းတူဝ်ၸဝ်ႈၵဝ်ႇတႃႇသေႇၼႆႉ ၵျႃႉၼႃႇၶႃႈ ၵူၼ်းႁဝ်းၼႆႉ။ ၸိူင်ႉႁိုဝ် ပဵၼ်ၸိူင်ႉႁိုဝ်မႃးၵေႃႈ ဢမ်ႇၸႂ်လဵၵ်ႉ။ မၼ်းယူႇၸွမ်းၼႂ်းတူဝ်ၸဝ်ႈၵဝ်ႇတႃႇသေႇၶႃႈၼႃႇ။ မၢင်ပွၵ်ႈမၢင်လႂ် ပေႃးႁဝ်းဢမ်ႇၽိတ်း ႁဝ်းဢမ်ႇၵူဝ်ၽႂ်ဝႃႈၼၼ် မႅၼ်ႈၶႃႈ။ ၶႃႈၵေႃႉၼိုင်ႈၵေႃႈ ပေႃးၶႃႈဢမ်ႇၽိတ်း ၶႃႈဢမ်ႇၵူဝ်ၽႂ်။ တီႈဢၼ်ဢမ်ႇၵူဝ်ၽႂ်ၼၼ်ႉ ႁဵတ်းသင်လႄႈဢမ်ႇၵူဝ်ၼႆ ပဵၼ်ၵူၼ်းႁူဝ်ၶႅင် ပဵၼ်ၵူၼ်းၸိူင်ႉႁိုဝ်ၼႆ ဢမ်ႇၸႂ်ႈၵူၼ်းႁူဝ်ၶႅင်ဢႃႈၼေႃႈ။ ပေႃးႁဝ်းၽိတ်းတႄႉ လုၵ်ႈဢွၼ်ႇႁဝ်း ၵေႃႉလဵၵ်ႉၵေႃႉၼွႆႉ မႃးဝႃႈၵူၺ်းၵေႃႈ ပေႃးလီၵူဝ် လီဢၢႆၶဝ် ဢမ်ႇၸႂ်ႈၶႃႈ။ ပေႃးႁဝ်းဢမ်ႇၽိတ်းၼႆ ၶႂ်ႈပဵၼ်ႁိုဝ်ပဵၼ်ၶႃႈလႃႈ ဢမ်ႇလူဝ်ႇၵူဝ်။ ယွၼ်ႉၼႆလႄႈ လွင်ႈတၢင်းဢၼ်လီၵူဝ်လႄႈ လီဢၢႆဝႃႈၼၼ်ႉၼႆႉ ႁႂ်ႈမီးဝႆႉ။ တီႈလီၵူဝ်ၵေႃႈ လူဝ်ႇလီၵူဝ်၊ တီႈဢၼ်ဢမ်ႇလီၵူဝ် ယႃႇပေၵူဝ်ၶႃႈၼေႃႈ။ ပိူၼ်ႈယွၵ်ႇႁဝ်းမႃး ပိူၼ်ႈ ႁႅင်းၶႃႈ ပိူၼ်ႈယွၵ်ႇမႃးႁႂ်ႈႁဝ်းၵူဝ် ပိူၼ်ႈယွၵ်ႇႁႂ်ႈႁဝ်းမႃး ဢမ်ႇႁတ်းငွၵ်ႈႁူဝ်ၼႆႉ ႁိုင်ၼႃႇၶႃႈၼေႃႈ။ ၼႂ်းၸိူဝ်ႉၶိူဝ်းၶႃႈ ပဵၼ်ၵူၼ်းယူႇတီႈလႂ်ၵေႃႈ ႁႂ်ႈမီးၼမ်ႉၸႂ်ဢၼ်ၵႅၼ်ႇၶႅင် ဢၼ်ၸႅတ်ႈဢၼ်ၸၢင်ႇ။ ပိူၼ်ႈဝႃႈ ၶမ်းလီဢမ်ႇၵူဝ်ၾႆးၼႆႉ တႆးၼႆႉၵေႃႈ ပေႃးပဵၼ်တႆးလီၼႆႉ ယူႇတီႈလႂ်ၵေႃႈ တိုၼ်းၵျႃႉဢဝ်ၶႃႈ။ တႆးလီ သႅင်လီၵေႃႈ ဢမ်ႇၵူဝ်ၵူမ်ႇၵူဝ်ဢုင်ၶႃႈၼေႃႈ။ ဢဝ်ၵႂႃႇမူၵ်းၵူမ်ႇသေလႄႈ ဢွၵ်ႇမႃးသူၼ် တိုၵ်ႉပဵၼ်သႅင်လီယူႇၶႃႈ။